ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ တင်ႈလၵ်းႁိုဝ်ႈသိုဝ်ႈ။ ႁေႃးဝႆႉမိူဝ်ႈဝၼ်းထီႉ 15 လိူၼ် 4 2019 ပၢင်ၵျၢင်ႉတြႃး ဝတ်ႉဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ်း ၵၢတ်ႇၵူႇ ဝဵင်းတူၼ်ႈတီး။ ၵွၼ်ႇတီႈၼင်ႈပတိပတ်ႉ ၵူႈၵမ်းၵမ်းၼႆ ၶႃႈႁဝ်း ဢွၼ်ၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ ႁဝ်းၶႃႈဝႆႈၶႃႈဢေႃႈ။ ထမ်ႇမင်ႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ ႁဝ်းၶႃႈဝႆႈၶႃႈဢေႃႈ။ သင်ႇၶင်ႇ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ ႁဝ်းၶႃႈဝႆႈၶႃႈဢေႃႈ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ပုတ်ႉထင်ႇ ပုတ်ႉထင်ႇ ၵႃႈတီႈ ၵႃႈတီႈ ၶၼ်ႇထႃႇ ၶၼ်ႇထႃႇ ႁႃႈပိူင် ႁႃႈပိူင် ဝိၺၢတ်ႈၼႆႉ ဝိၺၢတ်ႈၼႆႉ လူႇတၢၼ်းၸဝ်ႈဢေႃႈ လူႇတၢၼ်းၸဝ်ႈဢေႃႈ။ ထမ်ႇမင်ႇ ထမ်ႇမင်ႇ ၵႃႈတီႈ ၵႃႈတီႈ ၶၼ်ႇထႃႇ ၶၼ်ႇထႃႇ ႁႃႈပိူင် ႁႃႈပိူင် ဝိၺၢတ်ႈၼႆႉ ဝိၺၢတ်ႈၼႆႉ လူႇတၢၼ်းၸဝ်ႈဢေႃႈ လူႇတၢၼ်းၸဝ်ႈဢေႃႈ။ သင်ႇၶင်ႇ သင်ႇၶင်ႇ ၵႃႈတီႈ ၵႃႈတီႈ ၶၼ်ႇထႃႇ ၶၼ်ႇထႃႇ ႁႃႈပိူင် ႁႃႈပိူင် ဝိၺၢတ်ႈၼႆႉ ဝိၺၢတ်ႈၼႆႉ လူႇတၢၼ်းၸဝ်ႈဢေႃႈ လူႇတၢၼ်းၸဝ်ႈဢေႃႈ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈၵၼ်ႇတေႃး ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈၼႆ ၼူပ်ႉလူင်းတီႈပိုၼ်ႉ ယဝ်ႉၵေႃႈဝႃႈၸွမ်း။ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈၶႃႈ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ ဢၼ်ၶႃႈႁဝ်းဢမ်ႇႁူႉသေလႄႈ ၵင်ႇၵၢၼ်ႇလူင်သၢမ်ပိူင် ၵင်ႇၵၢၼ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ၶႅၼ်းတေႃႈ ပူတ်းပွႆႇဝၢင်း ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်တရၢႆးလူင် ဢၼ်ႁႄႉတၢပ်ႈ ဢၼ်ႁႄႉတၢပ်ႈ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ၼႂ်းဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶၢႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ တၢင်ႇမၼ်းသုင်သုင်။ ပေႃးယဝ်ႉၼႆ ဢဝ်မိုဝ်းသွင်ၶွၼ်တၢင်ႇတၵ်း ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ပူၼ်ႉ ယႃႇပေယၢၼ်းပူၼ်ႉ။ ၵေႃႈၼႆ ပေႃးၶဵင်ပူၼ်ႉတီႈၼႃႇၼႆ မၼ်းတေၵၼ်ႈတေသၼ်ႇ ယဝ်ႉၵေႃႈ ၸၢင်ႈမေႃၵၢၼ်ႉလႆႈ။ ၵေႃႈၼႆ ပေႃးႁဝ်းယွၼ်ႇယၢၼ်းပူၼ်ႉတီႈၼႃႇၼႆ မၼ်းတေႁဵတ်းႁႂ်ႈႁဝ်းပဵၼ်ထိၼမိတ်ႉထ ၶႂ်ႈလပ်းငဝ်ႁဝ်းၼွၼ်း။ ၸွင်ႇတေဝႃႈ မၸ်ႉၸျိမပတိပတႃႇၼၼ်ႉ ဢမ်ႇၶဵင်ပူၼ်ႉ ဢမ်ႇယၢၼ်းပူၼ်ႉ ႁွင်ႉဝႃႈ မၸ်ႉၸျိမပတိပတႃႇ။ ၵပ်းၵၢႆႇလူၺ်ႈၵၢၼ်ဝႆႉဝၢင်းတူဝ် ၵပ်းၵၢႆႇလူၺ်ႈၵၢၼ်ဝႆႉဝၢင်းၸႂ်ႁဝ်း။ ဢၼ်လမ်ႇလွင်ႈလိူဝ်ပိူၼ်ႈၼၼ်ႉတႄႉၼႆၵေႃႈ ႁွင်ႉဝႃႈ တင်ႈမၼ်ႈ။ ဢၼ်တီႈႁဝ်းမႃးၼင်ႈသမႃႇထိယူႇမိူဝ်ႈလဵဝ်ၼႆႉ တင်ႈမၼ်ႈ။ ႁဝ်းတေတင်ႈဢီႈသင် ၼိုင်ႈၸိူဝ်ႉၼိုင်ႈလွင်ႈ တင်ႈတႄႇသဝ်ၾႆး တင်ႈတႄႇသဝ်ႁိူၼ်း ႁဝ်းၵေႃႈဢဵၼ်းဢၢၼ်းဝႆႉ ၼႂ်းၶၢဝ်းတၢင်း ႁႂ်ႈမၼ်းၵုမ်ႇၵႂႃႇ 40 50 ပီမိူင်းၼႆႉ ဢၼ်ၼႆႉႁဝ်းဝႃႈ တင်ႈသဝ်ႁိူၼ်းၵႂႃႇ။ ဢၼ်တူဝ်ႁဝ်းတႄႉ တင်ႈမွၵ်ႈ 2 ၼႃႇရီႇတႄႉ တေပဵၼ်လႆႈယူႇ။ တေႃႈၼင်ႇမၢၵ်ႇၽိၵ်ႉ တေႃႈၼင်ႇမၢၵ်ႇၶိူဝ် တေႃႈၼင်ႇၽၵ်းယိူဝ်ႈၼၢင်းၶဵဝ်ၼႆႉ ႁဝ်းဢဝ်မႆႉၵၢႆႇဝႆႉၼႆႉ ႁဝ်းၵေႃႈယင်းဢဵၼ်းဢၢၼ်းပဵၼ်လိူၼ်ယူႇၼင်ႇၵဝ်ႇ။ တူဝ်ႁဝ်းၵေႃႈၼင်ႇၼၼ်ၼင်ႇၵဝ်ႇ။ ၶၢဝ်းတၢင်း 2 ၼႃႇရီႇတႄႉၵေႃႈ တေပဵၼ်လႆႈယူႇ။ ပေႃးဢမ်ႇပဵၼ်လႆႈၼႆၵေႃႈ ႁဝ်းၵၢၼ်ႉမၢၵ်ႇၽိၵ်ႉမၢၵ်ႇၶိူဝ်ဢဝ် မၢၵ်ႇၽိၵ်ႉမၢၵ်ႇၶိူဝ်ၼႆႉ ပိူၼ်ႈၵမ်ႉၵမ်းလဵဝ်ၼႆႉ ပိူၼ်ႈယင်း ၼေႃႈ ပိူၼ်ႈယင်းပဵၼ်လႆႈဢႃႈၼေႃႈ။ ႁဝ်းၵေႃႈမိူၼ်ၼင်ႇၼၼ် ႁဝ်းသမ်ႉပဵၼ်ၵူၼ်းၼိုင်ႈၵေႃႉ ႁဝ်းသမ်ႉပဵၼ်လႆႈတႄႉၵေႃႈ ႁဝ်းတေၵၢၼ်ႉမၢၵ်ႇၽိၵ်ႉမၢၵ်ႇၶိူဝ်ဢဝ်။ ဢၼ်ၼႆႉ သမႃႇထိတင်ႈမၼ်ႈၼႆႉ ၵမ်းၼႆႉ သမ္မႃႇဝႃႇယႃႇမ တၢင်းႁတ်းႁၢၼ်ၼႆႉ ႁဝ်းပဵၼ်ၵူၼ်းၸၢႆး ၵူၼ်းၸၢႆးၼိုင်ႈၵေႃႉတႄႉ ပေႃးႁဝ်းဢမ်ႇမီးတၢင်းႁတ်းႁၢၼ်တႄႉ မၼ်းၵိုင်ႇတၢၼ်ႇသေဢိတ်း ႁဝ်းပဵၼ်ႁူဝ်သိုၵ်းမူတ်းမူတ်းၼေႃႈ။ တၢင်းၼႃႈၼႆႉၵေႃႈ ပဵၼ်ႁူဝ်သိုၵ်းလူင် ဢၼ်ၼႆႉ ႁူဝ်သိုၵ်းသိပ်းသွင်ပၼ်းၼႃး ဢၼ်ၼႆႉ ႁူဝ်သိုၵ်းမိူင်းလႃးၼႆႉ ပဵၼ်ႁူဝ်သိုၵ်းမူတ်း ဢၼ်ၼႆႉ ႁဝ်းသမ်ႉတေၵၢၼ်ႉလုၵ်ႈၼွင်ႉတပႄးတႄႉ ဢမ်ႇလႆႈၼေႃႈ။ ႁဝ်းတေလႆႈႁတ်းႁတ်း ၸင်ႇလႆႈဝႃႈ သမ္မႃႇဝႃႇယႃႇမၼႆႉ တၢင်းႁတ်းႁၢၼ်ၸိုဝ်ႈၸႂ်ႈဝႃႈ ၼႂ်းမၵ်ႉဢင်ႇၵႃႇပႅတ်ႇပိူင်ၼၼ်ႉၼႆႉ မၼ်းမီးယူႇပႅတ်ႇၶေႃႈၼၼ်ႉ။ သမ္မႃႇတိတ်ႉထိ တၢင်းႁၼ်ၸိုဝ်ႈၸႂ်ႈ၊ သမ္မႃႇသင်ႇၵပ်ႉပ တၢင်းဝူၼ်ႉၸိုဝ်ႈၸႂ်ႈ၊ သမ္မႃႇဝႃႇၸႃႇ တၢင်းဢုပ်ႇတၢင်းလၢတ်ႈတၢင်းၸႃၼၼ်ႉၵေႃႈၸိုဝ်ႈၸႂ်ႈ။ ယႃႇပေဢုပ်ႇလွင်ႈတႂ်ႈလွင်ႈၼိူဝ်။ ႁဝ်းမႃးယူႇဝတ်ႉယူႇၵျွင်းယဝ်ႉ ႁဝ်းပဵၼ်လုၵ်ႈၽြႃးတြႃးသင်ႇၶႃႇယဝ်ႉၼႆႉ ပေႃးၵႂႃႇတိုၵ်ႉၵႂႃႇႁၼ်ဝႃႈ ႁၢင်ႈလီၶႅမ်ႉဢေႈ လီတူၺ်းၼႃႇ လီထွမ်ႇၼႃႇၼႆႉ ဢၼ်ၼႆႉမၼ်းၸႂ်ႈဢဝ် မၼ်းၶိုၵ်ႉဢဝ် မၼ်းပဵၼ်မိတ်ႉသႃႇဝႃႇၸႃႇပႅတ်ႈဢႃႈ။ သမ္မႃႇၵမ်ႇမၼ်ႇတ ၵၢၼ်တီႈဢၼ်ႁဝ်းႁဵတ်းယူႇၽွင်းယၢမ်းလဵဝ်ၼၼ်ႉၼႆႉ ပေႃးထိုင်ၶိင်ႇၶၢဝ်းယၢမ်း ႁဝ်းၼင်ႈၵေႃႈ ႁဝ်းၵေႃႈလႆႈၼင်ႈတဵမ်တီႈ ဝၼ်းလႂ်သီႇပွၵ်ႈ ပွၵ်ႈလႂ် 2 ၼႃႇရီႇ ႁဝ်းၵေႃႈလႆႈလိုဝ်ႈပဵၼ် 2 ၼႃႇရီႇ 3 ၼႃႇရီႇ တိုင်းၶိုၼ်းၵေႃႈ ႁဝ်းၵေႃႈလႆႈလိုဝ်ႈပဵၼ် 6 ၼႃႇရီႇ 7 ၼႃႇရီႇ တႄႉၵေႃႈ လႆႈလိုဝ်ႈၼမ်ဢေႃႈ။ ဝႃႈတႄႉတႄႉ ၼႂ်းၶၢဝ်းတၢင်း 24 ၸူဝ်ႈမူင်းၼႆႉ ႁဝ်းႁဵတ်းၵၢၼ်မၼ်းတႄႉတႄႉၵေႃႈ မီး 8 ၸူဝ်ႈမူင်းၵူၺ်း။ ဢၼ်ႁဝ်းလိုဝ်ႈၼႆႉ မီးၵႃႈႁိုဝ်လႃႇ မီးယူႇ 16 ၸူဝ်ႈမူင်းဢေႃႈလူး 16 ၼႃႇရီႇဢေႃႈၼႃႇ။ ဢၼ်လိုဝ်ႈၼႆႉ ၼမ်လိူဝ်သေဢၼ်ႁဵတ်းလူး။ ပေႃးထိုင်ၶိင်ႇၶၢဝ်းယၢမ်းၵိၼ် တွၼ်ႈၸဝ်ႉမႃးၼႆႉၵေႃႈ ႁဝ်းၵေႃႈမီးၼႃႈတီႈတႃႇတေၵိၼ်၊ ပိူၼ်ႈတွႆႇႁဝ်းၵေႃႈ ႁဝ်းၵေႃႈလူဝ်ႇမႃးတၵ်းၵိၼ်၊ ထိုင်ၶိင်ႇၶၢဝ်းယၢမ်းၵိၼ်ၵေႃႈ လူဝ်ႇၵိၼ် ဝၼ်းလႂ်သွင်တႃႇ။ ၸင်ႇလႆႈဝႃႈ ၵၢၼ်တီႈႁဝ်းႁဵတ်းၼႆႉၵေႃႈ မိူဝ်ႈႁဝ်းႁဵတ်းၵေႃႈ ႁဵတ်းႁႂ်ႈမၼ်းတဵမ်တီႈ၊ ႁဵတ်းႁႂ်ႈမၼ်းႁတ်းႁတ်း၊ မိူဝ်ႈႁဝ်းၵိၼ်ၵေႃႈ ၵိၼ်ႁႂ်ႈမၼ်းဢိမ်ႇဢိမ်ႇ၊ မိူဝ်ႈႁဝ်းၼွၼ်းၼၼ်ႉၵေႃႈ ၼွၼ်းႁႂ်ႈမၼ်းတဵမ်ထူၼ်ႈ။ ပေႃးႁဝ်းၵႆႉဢုပ်ႇ ၵႆႉလၢတ်ႈ ၵႆႉၸႃ ၵႆႉလႄႇယူႇၼႆၼႆႉ ႁႅင်းမၼ်းပႄႉလႆႈၼင်ႇၵဝ်ႇ။ ဢမ်ႇၶႂ်ႈၼွၼ်းၼႆၵေႃႈ ယဵပ်ႇပၼ်မၼ်း မိူဝ်ႈႁဝ်းလိုဝ်ႈၼၼ်ႉ။ ဢၼ်ၼႆႉႁွင်ႉဝႃႈ သမ္မႃႇၵမ်ႇမၼ်ႇတ။ ၵၢၼ်တီႈဢၼ်ႁဝ်းႁဵတ်းယူႇၼၼ်ႉၵေႃႈ ဢမ်ႇၽိတ်း ဝူၼ်ႉဢၼ်လႂ် ၵႂႃႇတီႈလႂ် မႃးတီႈလႂ် ၵိၼ်ယူႇ ႁဝ်းတေလႆႈပိၸႃႇရၼႃႇ ႁဝ်းတေလႆႈဝူၼ်ႉၶူၼ်ႉၶႆႈဝႃႈ ဢေႃႈ ထိုင်ၶိင်ႇၶၢဝ်းယၢမ်း တွင်ႉမႆႈယဝ်ႉ ဢမ်ႇၶႂ်ႈ လူဝ်ႇလႆႈၵိၼ်။ ပေႃးပိူၼ်ႈတွႆႇၶိင်ႇၶၢဝ်းယၢမ်းၼၼ်ႉၼႆၵေႃႈ ဢမ်ႇၶႂ်ႈၵိၼ်ၵေႃႈ ၵႃႈတေလႆႈၵိၼ်။ ပေႃးၵိၼ်ယဝ်ႉၼႆ ၵိၼ်ၼမ်ၵေႃႈ သမ်ႉၶီႈၼမ်ၵူၺ်းၼင်ႇၵဝ်ႇ။ ၵိၼ်ယဝ်ႉၵေႃႈ ၶဝ်ႈၵႂႃႇၼႂ်းတွင်ႉၼႆၵေႃႈ ပေႃးမႃးၵိၼ် ပေႃးမႃးၼင်ႈၼႆၵေႃႈ ပဵၼ်ထိၼမိတ်ႉထ ၶႂ်ႈလပ်း ၶႂ်ႈၼွၼ်းၵူၺ်းၼင်ႇၵဝ်ႇ။ ဢၼ်ၼႆႉ ပေႃးႁဝ်းမေႃဝူၼ်ႉ ၶိုဝ်းႁဝ်းမီးမၢၵ်ႇတႃႁၼ် မၢၵ်ႇတႃႁူႉ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတ။ ထိုင်ၶိင်ႇၶၢဝ်းယၢမ်း တိုၼ်ႇၸဝ်ႉမႃးယဝ်ႉ မႃးၶိင်ႇတွႆႇယဝ်ႉၼႆၵေႃႈ ႁဝ်းတေလႆႈတိုၼ်ႇ လၢင်ႉၼႃႈ သုၵ်ႈၼႃႈ သီၶဵဝ်ႈ ၶဝ်ႈႁွင်ႈၼမ်ႉႁွင်ႈသူမ်ႈ ဢေႃႈ ၼႆႉပဵၼ်တုၵ်ႉၶသဵင်ႈသဵင်ႈ ပဵၼ်တုၵ်ႉၶသဵင်ႈသဵင်ႈ ႁၼ်ဝႃႈမၼ်းပဵၼ်တုၵ်ႉၶသဵင်ႈသဵင်ႈ ႁူႉဝႃႈတုၵ်ႉၶၼၼ်ႉ ဢမ်ႇဝႃႈလႆႈပဵၼ်ဢၼတ်ႉတၼႆႉ ဢၼ်ၼႆႉၵေႃႈပဵၼ်တြႃးသဵင်ႈသဵင်ႈယူႇၼင်ႇၵဝ်ႇ။ မိူဝ်ႈႁဝ်းယၢင်ႈ မိူဝ်ႈႁဝ်းပႆ ပေႃးႁဝ်းၼင်ႈ ဢူဝ်ႈ ၵူၼ်ႉမႃးသမ်ႉယၢင်ႈၵႂႃႇ ပႆၵႂႃႇ ပေႃးပႆယဝ်ႉသမ်ႉၵူၼ်ႉ သမ်ႉၼင်ႈပၼ် ဢၼ်ၼႆႉႁၼ်ဝႃႈမၼ်းပဵၼ်တုၵ်ႉၶ ႁူႉဝႃႈတုၵ်ႉၶၼၼ်ႉပဵၼ်ဢၼတ်ႉတ။ တွင်ႉၸဵပ်းမႃးၼႆႉ ပိူၼ်ႈတိုၵ်ႉၼင်ႈယူႇတဵမ်ယူႇ မိူဝ်ႈဢၼ်မၼ်းတိုၵ်ႉတဵမ်ယူႇၼၼ်ႉၼႆႉ ၵွပ်ႈပိူဝ်ႈႁွင်ႈၼမ်ႉႁွင်ႈသူမ်ႈ ၼႂ်းဝတ်ႉၼႂ်းၵျွင်းႁဝ်းၼႆႉၵေႃႈ မၼ်းၵေႇလူး ၵူၼ်းႁဝ်းသမ်ႉၼမ်ၼႃႇ။ မၢင်ၵေႃႉသမ်ႉ မၼ်းၶဝ်ႈႁွင်ႈၼမ်ႉၼႆႉၵေႃႈ မၼ်းသမ်ႉၶဝ်ႈႁိုင်ဝႆႉ 15 မိၼိတ်ႉ ၶႂၢႆးၼိုင်ႈ ၸိူင်ႉၼႆၵေႃႈ ဢၼ်ၵူၼ်းပႂ်ႉမၼ်းၵေႃႈ လိူဝ်ၸႂ်လိူဝ်ႁႅင်းၵေႃႈမီးယူႇ။ ဢၼ်ၼၼ်ႉၵေႃႈ မၼ်းပဵၼ်တုၵ်ႉၶၼင်ႇၵဝ်ႇ။ ႁၼ်ဝႃႈမၼ်းပဵၼ်တုၵ်ႉၶ ႁူႉဝႃႈ ဢေႃႈ ၼႆႉၵေႃႈ ဢုပ်ႉပိူင်ႇလႆႈ ပဵၼ်ဢၼတ်ႉတၼေႃႈ။ ၵွပ်ႈပိူဝ်ႈဝႃႈ ၶွင်တီႈၵဝ်ၵိၼ်ၵႂႃႇ ၵဝ်ႁူႉယူႇ တွင်ႉၵဝ်ဢမ်ႇလီ၊ ၵဝ်ႁူႉဝႃႈ တွင်ႉၵဝ်ႁႄႈယူႇ ၵဝ်သမ်ႉၸိူၵ်ႈၵိၼ်ဢၼ်ၽဵတ်း ၸိူၵ်ႈၵိၼ်ဢၼ်သူမ်ႈၼႆၵေႃႈ ဢၼ်မႅၼ်ႈသမ်ႉၵိၼ်ယူႇတိၵ်းတိၵ်းၼႆၵေႃႈ ၽႂ်သမ်ႉၶၢၼ်ၸႂ်လႃႇ၊ မီးႁဝ်းၵေႃႈဢႅပ်ႇၶၢၼ်ၸႂ်။ ဢၼ်ၼႆႉ ပေႃးႁဝ်းႁၼ်ဝႃႈ မၼ်းပဵၼ်တုၵ်ႉၶ ထိုင်ၶိင်ႇၵိၼ်လူဝ်ႇၵိၼ်ၵေႃႈ ႁၼ်ဝႃႈမၼ်းပဵၼ်တုၵ်ႉၶ၊ ႁူႉဝႃႈတုၵ်ႉၶၼၼ်ႉပဵၼ်ဢၼတ်ႉတ။ ထိုင်ၶိင်ႇမိူဝ်ႈႁဝ်းၼွၼ်းၼႆ ၼိုင်ႈၶိုၼ်းၼိုင်ႈၶိုၼ်းၼႆ ပေႃးၼွၼ်း ၽိုၼ်ႉၵႂႃႇၽိုၼ်ႉမႃး ၽိုၼ်ႉၵႂႃႇၽိုၼ်ႉမႃး ၵမ်းၽိုၼ်ႉသၢႆႉ ၵမ်းၽိုၼ်ႉၶႂႃ ဢၼ်ၼႆႉၵေႃႈ ႁၼ်ဝႃႈမၼ်းပဵၼ်တုၵ်ႉၶ၊ ႁူႉဝႃႈတုၵ်ႉၶၼၼ်ႉ ဢမ်ႇဝႃႈလႆႈပဵၼ်ဢၼတ်ႉတ။ ဢၼ်ၼႆႉႁွင်ႉဝႃႈ သမ္မႃႇၵမ်ႇမၼ်ႇတ။ ၵၢၼ်တီႈႁဝ်းႁဵတ်းယူႇၼၼ်ႉ ၸိုဝ်ႈၸႂ်ႈ ပေႃးဢမ်ႇၸႂ်ႈၼႆ ဢဝ်တၢမ်းၸႂ်တၢမ်းႁဝ်းဝႃႈ ၵိၼ်ယူႇ ႁဝ်းဢမ်ႇၽိၸႃႇရၼႃႇ ႁဝ်းဢမ်ႇႁၼ်တုၵ်ႉၶ ဢမ်ႇႁူႉတုၵ်ႉၶပဵၼ်ဢၼတ်ႉတၼႆၵေႃႈ မၼ်းပဵၼ်မိတ်ႉသႃႇၵမ်ႇမၼ်ႇတ မၼ်းတေပဵၼ်ၵၢၼ်ၽိတ်းပႅတ်ႈ။ ၵမ်းၼႆႉ သမ်ႇမႃႇဢႃႇၸီႇဝၼႆႉ ၵၢၼ်လဵင်ႉတွင်ႉလဵင်ႉသႆႈႁဝ်းၵေႃႈ တၵႃႇသတ်ႉထႃးပိူၼ်ႈၵေႃႈ ႁူမ်ႁူမ်ၸူမ်းၸူမ်း ပေႃးလူႉၼႃႇ ဢၼ်ပိူၼ်ႈမႃးလူႇသွမ်းတႄႉ ယႃႇပေၵူဝ်မၼ်းဢိုပ်း ပိူၼ်ႈႁူမ်ၸူမ်းၼႃႇ။ ပၢင်တြႃးၵမ်းၼႆႉ ႁဝ်းတႄႉ တေလႆႈၼမ်ႉမျၢတ်ႈယူႇ တေလႆႈၼမ်ႉမျၢတ်ႈၸိူင်ႉၼင်ႇႁိုဝ်လႃႇၼႆ ၵူႈတီႈၵူႈတၢင်းတႄႉ ႁဝ်းပိုတ်ႇယူႇ 9 ဝၼ်း ၼေႃႈ။ ၵမ်းၼႆႉၼႆႉ တေပဵၼ် 10 ဝၼ်းၼႃႇ တေႃႇထိုင်ဝၼ်းထီႉ 21 ၼႃႇ။ ဢၼ်ၼႆႉ ႁဝ်းတေလႆႈၼမ်ႉမျၢတ်ႈ တၵႃႇသတ်ႉထႃးပိူၼ်ႈ ၶႂ်ႈလူႇၶႂ်ႈတၢၼ်း ဢၼ်သွမ်းလူႇသွမ်းတၢၼ်းမၼ်းၵေႃႈ လူၼ်ႉဢဝ် တဵမ်ၼႃႇဢဝ်ဢႃႈ။ ဢၼ်ၼႆႉ ပိူၼ်ႈႁူမ်ၸူမ်းၸွမ်းႁဝ်း ႁဝ်းလႆႈမႃးၵျၢင်ႉတိုဝ်းၵမ်ၼၼ်ႉၵေႃႈ ဢၼ်ပိူၼ်ႈမႃးႁၼ် ႁဝ်းႁဵတ်းယူႇၼၼ်ႉၼႆၵေႃႈ ပိူၼ်ႈႁူမ်ၸူမ်းၼႃႇ။ ႁွင်ႉဝႃႈ သမ်ႇမႃႇဢႃႇၸီႇဝ ၵၢၼ်လဵင်ႉတွင်ႉလဵင်ႉသႆႈ ၵၢၼ်မႆႈၸႂ်ဝႃႈ တေလႆႈၵိၼ်ႁႃႉ ဢမ်ႇလႆႈၵိၼ်ၼႃႇ ဢမ်ႇလူဝ်ႇမႆႈၸႂ်ဢဝ်။ ႁဝ်းတေလႆႈမီးတၢင်းႁတ်းလႄႈ ႁဵတ်းတိၵ်းတိၵ်းၵႄႈ ၵၢၼ်ႁဝ်းၼႆႉ။ ဢၼ်ႁဵတ်းတြႃးၼႆႉ မၼ်းပဵၼ်ၵၢၼ်ႁဝ်း၊ ဢၼ်တႃႇပိူၼ်ႈတေလူႇၼမ်ႉၶဝ်ႈသွမ်းၼၼ်ႉ မၼ်းပဵၼ်တၢင်းတၵႃႇပိူၼ်ႈ။ ႁဝ်းမီးၼႃႈတီႈပုၼ်ႈၽွၼ်း ထုၵ်ႇလီႁဵတ်းၵႄႈ။ ဢၼ်ၼႆႉ မၼ်းပဵၼ်မႁႃႇၵုသူဝ်ႇဢၼ်ယႂ်ႇ ႁွင်ႉဝႃႈ မၼေႃးၵုသူဝ်ႇ။ မၼေႃးၵုသူဝ်ႇၼႆႉ မၼ်းမျၢတ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈ။ ဝၸီႇၵုသူဝ်ႇ ဢၼ်တေသေႃႇသူၼ်းပိူၼ်ႈဝႃႈ မႃးႁဵတ်းၵၢၼ်တြႃးတီႈၼႆႈ ဢၼတ်ႉတဝႃႈ တၢင်ႇတီႈတၢင်ႇတၢင်းတႄႉၵေႃႈ 1 ၼႃႇရီႇၵူၺ်းၼႆႉ ႁဵတ်း 1 ၼႃႇရီႇ ယင်ႉ 1 ၼႃႇရီႇ ႁဵတ်း 1 ၼႃႇရီႇ ယင်ႉ 1 ၼႃႇရီႇ ၵူၺ်းၵႃႈ တီႈဢၼတ်ႉတၸဝ်ႈပူႇထီးၼႆႉ မၼ်းၶႂ်ႈႁႅင်းဝႆႉဝႃႈ ႁႄႉ 2 ၸူဝ်ႈမူင်းၵၼ်ဝႃႈၼႆ မၢင်ၵေႃႉၵေႃႈတေၵူဝ်ယူႇ။ ၵူၺ်းၵႃႈ ၵူဝ်တၢၼ်ႇႁိုဝ်ၵေႃႈလၢႆၼႆ ႁိူဝ်းၼႆႉ မၼ်းလၢၵ်ႈမႃးၸွမ်းၵၼ်ၼေႃႈလူး။ ဢၼ်ၵေႃႉၵႂႃႇသေႃႇၵႂႃႇသူၼ်းၼၼ်ႉၵေႃႈ ပဵၼ်ၵုသူဝ်ႇ ပဵၼ်ဝၸီႇၵုသူဝ်ႇ။ ၵမ်းၼႆႉ ၵႃႇယၵုသူဝ်ႇ ဢၼ်ဝေႇယႃႇဝိတ်ႉၸၶဝ် တင်းမူတ်းတင်းသဵင်ႈ တီႈလႆႈႁဵတ်းၶဝ်ႈသွမ်း ၽၵ်းသွမ်း လူႇတၢၼ်းႁဝ်းၼၼ်ႉ ႁွင်ႉဝႃႈ ၵႃႇယၵုသူဝ်ႇ။ ၵူၺ်းၵႃႈ ဢၼ်ၵုသူဝ်ႇ မျၢတ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈၼၼ်ႉ မၼေႃးၵုသူဝ်ႇ တီႈႁဝ်းႁဵတ်းမိူဝ်ႈၽွင်းယၢမ်းလဵဝ်ၼႆႉ ဢၼ်ၼႆႉ မျၢတ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈ။ သင်ဝႃႈ မၼ်းတဵမ်ထူၼ်ႈတင်းသၢမ်ဢၼ်တႄႉၵေႃႈ ႁႃတီႈဝႃႈမၼ်းမီး မၼေႃးၵုသူဝ်ႇ ဝၸီႇၵုသူဝ်ႇ ၵႃႇယၵုသူဝ်ႇ။ ၸႂ်ဝူၼ်ႉလီ သူပ်းလၢတ်ႈလီ တူဝ်ႁဵတ်းလီ တေလႆႈၵႂႃႇတီႈဢၼ်လီ။ တူဝ်ၸႂ်ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း တေလႆႈၵႂႃႇတီႈဢၼ်ၽိတ်း။ ဢၼ်ၽိတ်းပဵၼ်သင်လႃႇ ဢပႃႇယသီႇၽူႇမိ ၼၼ်ႉၼႃႇ မၼ်းပဵၼ်ႁိူၼ်းၵဝ်ႇႁဝ်း ယႃႇပေၶႂ်ႈၵႂႃႇဢဝ်။ ႁဝ်းပဵၼ်ၵူၼ်းၼႆႉ ႁဝ်းၶႂ်ႈယၢၵ်ႈ ႁဝ်းၵေႃႈႁႃၵိၼ်လႆႈ။ ႁဝ်းႁွၼ်ႉမႃး မႆႈမႃးၼႆၵေႃႈ ႁဝ်းထွင်ႇၽတ်ႉလူမ်း ဢမ်ႇၼၼ်ၵေႃႈ ဝီးပၼ်ၵေႃႈလႆႈ။ ပေႃးႁဝ်းၵတ်းၼႆၵေႃႈ ႁူမ်ႇၽႃႈၵေႃႈယင်းလႆႈ။ ပေႃးတွင်ႉၸဵပ်းတွင်ႉၶႆႈ ပေႃးမီးသိုၵ်းမီးသိူဝ် တီႈလႂ်မၼ်းဢမ်ႇထုၵ်ႇၼႆ ႁဝ်းပၢႆႈၵေႃႈယင်းလႆႈ။ ပေႃးပဵၼ်သတ်ႉတဝႃႇၼႆ မၼ်းဢမ်ႇပၢႆႈလႆႈ။ ၵတ်းၼႃႇၵေႃႈ ဢမ်ႇၸၢင်ႈလၢတ်ႈလူး၊ မႆႈၼႃႇၵေႃႈ ဢမ်ႇၸၢင်ႈလၢတ်ႈလူး၊ ၶႂ်ႈယၢၵ်ႈၶႂ်ႈၵိၼ်ၼႆၵေႃႈ ဢမ်ႇၸၢင်ႈလၢတ်ႈၸဝ်ႈမၼ်းလူး။ ဢၼ်ၼႆႉ ႁဝ်းမႃးၸဵၼ်ႇၸႃႇတူၺ်း၊ ႁဝ်းဝႃႈသတ်းၵူၺ်းၼႆ ႁဝ်းဝႃႈသတ်းတိရိတ်ႉသၢၼ်ႇၵူၺ်း။ ဢၼ်ဝႃႈ ပဵတ်ႉတႃႇ ဢသုရၵၢႆႇ ၼႃႇရၢႆးၼႆႉ ၶႅၼ်းႁၢႆႉၼႃႇ။ ဢၼ်ၼႆႉ ယႃႇပေၶႂ်ႈပဵၼ်ၼႆႉ ၼၼ်ႉၼႃႇ မၼ်းပဵၼ်ႁိူၼ်းၵဝ်ႇႁဝ်းတႄႉတႄႉ။ ၵေႃႈၼႆ သမ်ႇမႃႇဝႃႇယႃႇမၼႆႉ သမ်ႇမႃႇဝႃႇယႃႇမၼႆႉ တၢင်းႁတ်းႁၢၼ်ဝႃႈ တၢင်းႁတ်းႁၢၼ်ၸိုဝ်ႈၸႂ်ႈဝႃႈ ၼႆႉ ႁဝ်းတေလႆႈမီးတၢင်းႁတ်းႁၢၼ်ၵူႈၵေႃႉ။ မိူၼ်ၼင်ႇပိူၼ်ႈဝႃႈ ၸၢႆးႁၢၼ်ၼႆၼၼ်ႉၼႃႇ ပေႃးႁဝ်းၵႂႃႇၶဝ်ႈသိုၵ်း ၸၢႆးႁၢၼ် ပေႃးႁဝ်းဢမ်ႇႁၢၼ်ၵေႃႈ ပွင်ႇဝႃႈ ႁဝ်းတေႁူၼ်ၼၼ်ႉၼႃႇ ႁဝ်းတေႁူၼ်ပွၵ်ႈၶိုၼ်းၼႃႇ။ ပေႃးပဵၼ်ႁူဝ်ၼႃႈသိုၵ်းလူင် ၶႅၼ်းၵၢၼ်ႉႁၢၼ်ၼႆႉ ဢၼ်ၼႆႉႁဝ်း ပေႃးႁဝ်းဢမ်ႇႁၢၼ်ၵေႃႈ ႁဝ်းတေႁူၼ်ၶိုၼ်းၼႃႇ ႁဝ်းတေႁူၼ်ပွၵ်ႈလင်ၶိုၼ်း။ ဢၼ်ၼႆႉ ႁဝ်းတေလႆႈမီး သမ်ႇမႃႇဝႃႇယႃႇမ တၢင်းႁတ်းႁၢၼ်ၸိုဝ်ႈၸႂ်ႈ။ သမ်ႇမႃႇသတိ ဢမ်ႇဝူၼ်ႉလွင်ႈတၢင်းလင် ဢမ်ႇဝူၼ်ႉလွင်ႈတၢင်းၼႃႈ တိုၼ်ႇႁူႉယူႇၵပ်းပၸ်ႉၸုပၼ်ႇ ၽွင်းယၢမ်းလဵဝ် ယၵ်ႉတူၺ်းတီႈၶၼ်ႇထႃႇၸီႉႁူဝ်တေႃႇပၢႆတိၼ် ၼႆႉႁွင်ႉဝႃႈတိုၼ်ႇ။ ပုတ်ႉထၶမ်းၽြႃးပဵၼ်ၸဝ်ႈဝႃႈ မိူၼ်ၼင်ႇထႆးပိူၼ်ႈယၢမ်ႈဝႃႈ ผู้รู้ผู้ตื่นผู้เบิกบาน ၼႆႉ ၵေႃႉႁူႉၵေႃႉတိုၼ်ႇ ႁူႉသင်လႃႇ၊ ႁူႉဝႃႈတုၵ်ႉၶ ပဵၼ်ဢၼတ်ႉတ ၼႆႉႁူႉ။ တိုၼ်ႇၵေႃႈပွင်ႇဝႃႈဢမ်ႇတၢႆဢေႃႈ။ ၽြႃးပဵၼ်ၸဝ်ႈၼႆႉဢမ်ႇတၢႆ၊ ရႁၼ်းတႃႇၵေႃႈဢမ်ႇတၢႆဢေႃႈ၊ ယဝ်ႉဢေႃႈ၊ သိမ်းၸၢတ်ႈပႅတ်ႈယဝ်ႉဢေႃႈ။ ၼႆႉ ၸင်ႇလႆႈႁွင်ႉဝႃႈ ၵေႃႉႁူႉၵေႃႉတိုၼ်ႇ။ ဢၼ်ၼႆႉ ႁႂ်ႈႁဝ်းတိုၼ်ႇယူႇၵပ်းပၸ်ႉၸုပၼ်ႇ ဢမ်ႇဝူၼ်ႉလွင်ႈတၢင်းလင် ဢမ်ႇဝူၼ်ႉလွင်ႈတၢင်းၼႃႈ။ ပေႃးဝူၼ်ႉလွင်ႈတၢင်းလင်ၼႆ မိူၼ်ၼင်ႇၶွင်တၢႆဢေႃႈ၊ မၼ်းဢမ်ႇဢဝ်ၶိုၼ်းလႆႈဢေႃႈ။ မိူဝ်ႈၸဝ်ႉမိူဝ်ႈဝႃးပူၼ်ႉမႃးၼႆႉ ၵမ်းတီႈႁဝ်းလၢတ်ႈၵႂႃႇယဝ်ႉၼႆႉ ဢမ်ႇဢဝ်ၶိုၼ်းလႆႈဢေႃႈ။ ပႅတ်ႈလၢႆလၢႆၵႄႈ။ တၢင်းၼႃႈ ဢၼ်တေယင်းပႆႇထိုင်ၼၼ်ႉ ႁဝ်းၵေႃႈဢမ်ႇႁူႉလႆႈ၊ မၼ်းတေပဵၼ်ႁိုဝ် မိူဝ်ႈၽုၵ်ႈတေပဵၼ်ႁိုဝ် မိူဝ်ႈႁိုဝ်းတေပဵၼ်ႁိုဝ် ႁဝ်းဢမ်ႇႁူႉလႆႈ။ ႁူႉယူႇယၢမ်းၵိူတ်ႇ ဝၼ်းၵိူတ်ႇ လိူၼ်ၵိူတ်ႇ ပီၵိူတ်ႇ ၵူၺ်းၵႃႈ ႁဝ်းတေတၢႆယၢမ်းလႂ် ဝၼ်းလႂ် ပီလႂ် ဢမ်ႇႁူႉ။ ၵွပ်ႈဝႃႈ ပူၼ်ႉပူၼ်ႉမႃးၼၼ်ႉ တင်ႈတႄႇၸႃႇတိ တေႃႇထိုင်မႃးၽွင်းယၢမ်းလဵဝ်ၼၼ်ႉၼႆႉ ၶၼ်ႇထႃႇၸိၵ်းႁူဝ်တေႃႇပၢႆတိၼ်ၼႆႉ ၵိူင်းတိၵ်းတိၵ်း၊ ၵိူင်းၵႂႃႇႁႃတၢင်းထဝ်ႈ၊ ၵိူင်းၵႂႃႇႁႃတၢင်းၸဵပ်း၊ ၵိူင်းၵႂႃႇႁႃတၢင်းတၢႆ။ ၼႂ်းၶၢဝ်းတၢင်း 100 ပီလုမ်းလုမ်း တၢင်းၼႃႈၼၼ်ႉၼႆႉ ၼႂ်းသၢႆမၢႆၵူၼ်း ၼႂ်းလူၵ်ႈၵမ်ႇၽႃႇၼႆႉ မီးယူႇ 7000 လၢၼ်ႉပၢႆ။ ၼႂ်း 7000 လၢၼ်ႉပၢႆၼႆႉ ၵႂႃႇမူတ်းယဝ်ႉ၊ ဢမ်ႇမီးယဝ်ႉ၊ ဢမ်ႇၶၢင်ႉယဝ်ႉ။ ႁဝ်းတေယူႇလႆႈမွၵ်ႈၵႃႈႁိုဝ်ၵူၺ်း။ တီႈၼႂ်းထမ်ႇမသႃႇရ ဢၼတ်ႉတ တီႈၼႆႈၼႆႉၵေႃႈ ထၢင်ႇမွၵ်ႈၵႃႈ 50 ပီတႄႉၵေႃႈ ၵႂႃႇမူတ်းဢႃႈ၊ ဢမ်ႇလွတ်ႈၽႂ်ၵေႃႉၼႃႈ၊ ၵႂႃႇမိူင်းမၼ်းမူတ်းဢႃႈ။ ဢၼ်ၼႆႉ ႁႂ်ႈႁဝ်းတိုၼ်ႇႁူႉယူႇသေႇသေႇ။ တၢၼ်ႇတေတိုၼ်ႇႁူႉယူႇသေႇသေႇၼၼ်ႉ မၼ်းတေလႆႈႁၼ်ၵဝ်။ ပေႃးဢမ်ႇႁၼ်ၵဝ်ၼႆ မၼ်းဢမ်ႇတိုၼ်ႇ၊ မၼ်းတိုၵ်ႉၼွၼ်းလပ်း၊ ပေႃးဢမ်ႇၼွၼ်းလပ်းၵေႃႈ ယင်းတိုၵ်ႉတၢႆယူႇ။ ပေႃးႁၼ်ယူႇ ဢမ်ႇဝူၼ်ႉၼႆၵေႃႈ မွတ်ႇယူႇ။ ၼႂ်းပႃႇလိ တေႁွင်ႉဝႃႈ ဢႃႉ။ ဢႃႉပဵၼ်သင်လႃႇ။ မၢၼ်ႈၵေႃႈဢႃႉ၊ ပဢူဝ်းၵေႃႈဢႃႉ၊ တႆးၵေႃႈဢႃႉ၊ ၶိုၼ်ၵေႃႈဢႃႉ၊ လိုဝ်ႉၵေႃႈဢႃႉ၊ ထႆးၵေႃႈဢႃႉ၊ ဢႃႉၵၼ်သဵင်ႈသဵင်ႈ။ ဢႃႉသင်။ ဢဝိၸ်ႉၸႃႇ ႁၼ်ၽိတ်း။ ထမ်းမီးဢမ်ႇႁၼ်၊ ထမ်းၸႂ်ႈဢမ်ႇႁူႉ၊ ပွင်ႇဝႃႈႁၼ်ၽိတ်း။ ၵမ်းၼႆႉ သမႃႇထိ တင်ႈမၼ်ႈၼႆႉ ဢၼ်တီႈဝႃႈမႃး တင်ႈတႄႇငဝ်ႈၼၼ်ႉၼႃႇ၊ တင်ႈမၼ်ႈ ဢမ်ႇသၼ်ႇဢမ်ႇၶွၼ်း။ ၵမ်းပေႃးယဝ်ႉ ပေႃးတင်ႈမၼ်ႈယဝ်ႉၼႆႉ ပေႃးမၼ်းသၼ်ႇတၢင်းသၢႆႉ ၵမ်းသၼ်ႇတၢင်းၶႂႃ ထၢင်ႇဝႃႈ ၼိုင်ၼိုင်တူင်ႉတူင်ႉ တေသၵ်းသႃႇၶႅၼ်ႇၼႃႇ၊ ယိင်ႈတဵၼ်ႈယိင်ႈႁုတ်ႉ၊ ယိင်ႈၼိုင်ယိင်ႈတူင်ႉၵေႃႈ ယိင်ႈၸဵပ်းၼႆႉ မၼ်းတေသၵ်းသႃႇၼႆႉ မၼ်းသႃႇသေဢိတ်းဢႃႈ။ ၵမ်းၵႂႃႇတၢင်းၶႂႃ ၵမ်းမႃးတၢင်းသၢႆႉ၊ ၵမ်းၵႂႃႇတၢင်းၼိူဝ် ၵမ်းၵႂႃႇတၢင်းတႂ်ႈ ၵေႃႈၶွင်မၼ်းမၼ်ႈၵိုမ်းလူး၊ ၶွင်မၼ်းပဵၼ်ဢၼတ်ႉတၼႃႇ။ သင်ဝႃႈမၼ်းမၼ်ႈၵိုမ်းတႄႉၵေႃႈ ႁဝ်းဢမ်ႇလူဝ်ႇႁဵတ်းဢဝ် ၵၢၼ်မၼ်း။ ပေႃးဢမ်ႇမေႃထဝ်ႈသေပွၵ်ႈ ပေႃးဢမ်ႇမေႃတၢႆသေပွၵ်ႈတႄႉ တေႁဵတ်းႁႅင်းလႃႇ။ ၽြႃးပဵၼ်ၸဝ်ႈၵေႃႈ ဢမ်ႇငိူဝ်ႈယဝ်ႉ တေမႃးႁဵတ်း ဢမ်ႇငိူဝ်ႈၼင်ႇၵဝ်ႇ။ မိူဝ်ႈၽြႃးပဵၼ်ၸဝ်ႈတၼ်းဢွၵ်ႇထၢၵ်ႈၼၼ်ႉၼႆႉၵေႃႈ မေးၵေႃႈႁၢင်ႈလီၼႃႇလူး ၶဝ်ဝႃႈတႄႉ။ ပေႃးၵၢင်ၶိုၼ်းမႃးၼႆ ငဝ်းႁိူဝ်ႈၼၢင်းယသေႃးထရႃႇၼႆႉ မီးယူႇ 7 ဝႃးဝႃႈ ဢမ်ႇလူဝ်ႇတႆႈၾႆးဢႃႈ တၢင်းႁၢင်ႈလီ။ လုၵ်ႈၵေႃႈ ၵႃႈႁႃၵိူတ်ႇဝၼ်းၼၼ်ႉ ယင်းၸုၼ်ႉလႆႈလူး ထၢင်ႇ 7 ဝၼ်း တေလႆႈပဵၼ်ၶုၼ်မိူင်းဢႃႈ။ သင်ဝႃႈမၼ်း ၼိပ်ႉပၢၼ်ႇၼႆႉ မၼ်းၵတ်းယဵၼ်တႄႉၵေႃႈ ၽြႃးပဵၼ်ၸဝ်ႈႁဝ်း ဢမ်ႇငိူဝ်ႈၼင်ႇၵဝ်ႇသေ ဢမ်ႇဢဝ်မႃးသွၼ်ႁဝ်းၼင်ႇၵဝ်ႇ။ ဢၼ်ၼႆႉ ၼႂ်းမၵ်ႉဢင်ႇၵႃႇပႅတ်ႇပိူင်ၼႆႉ ႁၼ်ၸိုဝ်ႈၸႂ်ႈ ဝူၼ်ႉၸိုဝ်ႈၸႂ်ႈ လၢတ်ႈၸိုဝ်ႈၸႂ်ႈ ၵၢၼ်တီႈႁဵတ်းယူႇၼၼ်ႉၵေႃႈ ၸိုဝ်ႈၸႂ်ႈ၊ ၵၢၼ်လဵင်ႉတွင်ႉလဵင်ႉသႆႈၼၼ်ႉၵေႃႈ ၸိုဝ်ႈၸႂ်ႈ၊ တၢင်းႁတ်းႁၢၼ်ၼၼ်ႉၵေႃႈ ၸိုဝ်ႈၸႂ်ႈ၊ သတိၼၼ်ႉၵေႃႈ ၸိုဝ်ႈၸႂ်ႈ၊ သမႃႇထိၼၼ်ႉၵေႃႈ ၸိုဝ်ႈၸႂ်ႈ။ ႁွင်ႉဝႃႈ ၵၢၼ်တင်ႈမၼ်ႈ။ ဢၼ်ၼႆႉ ၼႂ်းၵၢၼ်ၸိုဝ်ႈၸႂ်ႈ ပႅတ်ႇပိူင်ပႅတ်ႇပႃးၼႆႉ မၼ်းပဵၼ်မၵ်ႉၵသၸ်ႉၸႃႇ၊ ပဵၼ်သဵၼ်ႈတၢင်းသၢႆတၢင်း တႃႇတေဢဝ်ႁိူဝ်းလမ်းၼႆႉ ၵႂႃႇႁွတ်ႈၸူးတီႈၼမ်ႉမႁႃႇသမုတ်ႉတရႃႇ။ ႁဝ်းၶႂ်ႈႁဵတ်းလွင်ႈႁၢႆႉ လွင်ႈၸႃႉ လွင်ႈလီ ၸိူဝ်းမႃးၵေႃႈယဝ်ႉ ဢၵျွင်းဝၼ်းလင်ၼၼ်ႉ ၶႂ်ႈႁဵတ်းသင်ၵေႃႈႁဵတ်းဢႃႈ၊ လွင်ႈၽိတ်းၵူႈၸိူဝ်ႉၵူႈလွင်ႈ။ ပေႃးဝႃႈမၼ်းၶဝ်ႈၸူးၼမ်ႉပၢင်ႇလၢႆႇယဝ်ႉၼႆတႄႉၵေႃႈ သႂ်မူတ်းမူတ်းဢႃႈ။ ၼမ်ႉမၼ်းလုၵ်ႉတီႈၼမ်ႉၵႄးလႆလူင်းၼမ်ႉမႄႈ၊ ၼမ်ႉမႄႈလႆလူင်းၼမ်ႉပၢင်ႇလၢႆႇ။ မိူဝ်ႈမၼ်းလႆလူင်းၼၼ်ႉၼႆၵေႃႈ လုၵ်ႉၼမ်ႉၵႄးၶဝ်ႈၼမ်ႉမႄႈၼၼ်ႉၼႆၵေႃႈ မၼ်းပဵၼ်ၶုၼ်ႇပဵၼ်ဢုပ်ႉပဵၼ်ဢူင်။ ပေႃးၶဝ်ႈၵႂႃႇၼမ်ႉမႁႃႇသမုတ်ႉတရႃႇ သႂ်မူတ်း။ ၼိပ်ႉပၢၼ်ႇၵေႃႈ မၼ်းမိူၼ်ၼင်ႇမႁႃႇသမုတ်ႉတရႃႇ၊ ယႃႇပေထၢင်ႇဝႃႈ မၼ်းမီးတီႈယူႇယဝ်ႉ၊ တီႈယူႇမၼ်းတိုၵ်ႉၼမ်ယူႇ၊ ယင်းတိုၵ်ႉႁွင်ႉႁပ်ႉ ပၵတိသႃႇဝၵ မိူၼ်ႁဝ်းၸိူဝ်းၼႆႉ ယင်းတိုၵ်ႉႁွင်ႉႁပ်ႉယူႇ။ ၶႂ်ႈၶဝ်ႈၵေႃႈၶဝ်ႈဢႃႈ၊ ၼမ်ႉပၢင်ႇလၢႆႇတူၵ်း ၽူၼ်တူၵ်းယူႇ 3 ပီ ဢမ်ႇႁၢတ်ႇ ၼမ်ႉပၢင်ႇလၢႆႇလူၼ်ႉၽင်ႇမီးဢႃႈ။ ၵေႃႈၶိုဝ်းၵေႃႈ မၼ်းႁပ်ႉယူႇတိၵ်းတိၵ်းၼၼ်ႉၼႃႇ။ ယႃႇပေၵူဝ်ဝႃႈ မၼ်းမီးတီႈယူႇဢဝ် ၼိပ်ႉပၢၼ်ႇၼႆႉ မၼ်းၼမ်ၼႃႇ မီးဢယဝ်ႉတီႈယူႇၼႆႉ ယႃႇပေထၢင်ႇဢႃႈ။ မၼ်းယင်းတိုၵ်ႉလူဝ်ႇၼမ်ၼႃႇ ၼိပ်ႉပၢၼ်ႇၼႆႉ။ ၼႆႉ မၼ်းပဵၼ်သဵၼ်ႈတၢင်းသၢႆတၢင်း မၵ်ႉၵသၸ်ႉၸႃႇ ပဵၼ်သဵၼ်ႈတၢင်းသၢႆတၢင်း တႃႇတေလပ်းတုၵ်ႉၶ မိူၼ်ၼင်ႇႁိူဝ်း တီႈၽၢႆးၶဝ်ႈၸူးၼမ်ႉပၢင်ႇလၢႆႇ။ ဢၵျွင်းတီႈဝႃႈ ဢၵျွင်းဝၼ်းလင် တီႈႁဝ်းလႆႈႁဵတ်းၽိတ်းသင်ၵေႃႈယဝ်ႉ ပေႃးႁဝ်းဢမ်ႇၵႂႃႇတုမ်ႉတိူဝ်ႉ ဢၼၼ်ႇတရိယၵမ်ႇႁႃႈပိူင်ၼၼ်ႉ ႁဝ်းတိုၼ်းတေလႆႈမၵ်ႉလႆႈၽူဝ်ႇယူႇ။ ႁဵတ်းၽႃႇတိၼ်ၽြႃးပဵၼ်ၸဝ်ႈ ဢွၵ်ႇလိူတ်ႈလႄႈသင်၊ ယႃႉသင်ႇၶႃႇတႅၵ်ႇပဵၼ်သွင်လႄႈသင်၊ ၶႃႈရႁၼ်းတႃႇလႄႈသင်၊ ၶႃႈပေႃႈၶႃႈမႄႈလႄႈသင်၊ ၼႂ်းႁႃႈပိူင်ၼႆႉ ပေႃးႁဝ်းဢမ်ႇလႆႈတုမ်ႉတိူဝ်ႉၼႆတႄႉၵေႃႈ တိုၼ်းလႆႈၼႆႉ မၢၼ်ႇမၢၼ်ႇ။ ယႃႇပေၵူဝ်ဢႃႈ၊ ၶႂ်ႈႁဵတ်းသင်ၵေႃႈႁဵတ်းဢႃႈ။ မိူၼ်ၼင်ႇ ဢင်ႇၵုလိမႃးၼႆႉ ၶႃႈၵူၼ်း ဢၢၼ်ႇႁူဝ်ႁဵင်မၼ်းၼေႃႈ၊ မၼ်းယင်းပဵၼ် လႆႈပဵၼ်ရႁၼ်းတႃႇ။ ဢၼ်ၼႆႉ မၢင်ပွၵ်ႈ ပေႃးမႃးၼင်ႈတြႃးၼႆႉ ႁဝ်းတေထၢင်ႇဝႃႈ ဢႃးလူဝ်း မၼ်းၸဵပ်းၼႃႇၼႆႉ ၵွပ်ႈပိူဝ်ႈဝႃႈ မိူဝ်ႈၵဝ် ၵဝ်ယၢမ်ႈႁႅမ်ပႃ ၵဝ်ယၢမ်ႈႁႅမ်ၵႆႇ ၵဝ်ယၢမ်ႈႁႅမ်မူၼႆၼႆႉ မၼ်းတေထၢင်ႇၸိူင်ႉၼၼ်ၼႃႇ။ မၼ်းဢမ်ႇၸႂ်ႈ၊ တေဢဝ်ၼၼ်ႉမႃးဝူၼ်ႉ။ လွင်ႈမၼ်းယဝ်ႉၵေႃႈယဝ်ႉ မၼ်းဢမ်ႇဢဝ်ၶိုၼ်းလႆႈ။ ႁဝ်းထုၵ်ႇလီႁဵတ်းၵၢၼ်မႂ်ႇ။ ပေႃးဢမ်ႇပဵၼ်ၸိူင်ႉၼၼ်ၼႆ ႁဝ်းတေထၢင်ႇလိၵ်ႈတိၵ်းဢႃႈ။ ၵမ်းဢၼ်ၼႆႉ ႁဵတ်းပၼ်ႁဝ်းယဝ်ႉ ဝူတ်ႈႁဝ်းယဝ်ႉ ဝဵၼ်းႁဝ်းယဝ်ႉ ႁဝ်းႁဵတ်းႁၢင်ႈပိူၼ်ႈၼမ်လူးၼႆ မၼ်းတေထၢင်ႇတိၵ်းတိၵ်းဢႃႈ။ ပေႃးႁဝ်းယင်းမီးလၵ်ႉၶၼႃႇ 32 တဵမ်ထူၼ်ႈယူႇတႄႉ မၼ်းတိုၼ်းလႆႈမၼ်ႈမၼ်ႈ ယႃႇပေၵူဝ်ဝႃႈမၼ်းလႆႈ။ ပိူၼ်ႈႁဵတ်းလႆႈ ႁဝ်းၵေႃႈႁဵတ်းလႆႈ၊ ပိူၼ်ႈႁတ်း ႁဝ်းၵေႃႈႁတ်းၵႂႃႇ။ ဢၼ်ၼႆႉ မၼ်းပဵၼ်သဵၼ်ႈတၢင်းသၢႆတၢင်း ႁွင်ႉဝႃႈ မႅတ်ႈလွၼ်ႇတွၼ်းၵႄးလိူဝ်ပိူၼ်ႈ။ ဢၼ်မႅတ်ႈလွၼ်ႇတွၼ်းၵႄးလိူဝ်ပိူၼ်ႈ တြႃးလွၼ်ႉမွၼ်းၵႅၼ်ႇ တင်းသဵင်ႈတင်းၼမ်ၼၼ်ႉၼႆႉ လႆႈထွမ်ႇလႆႈယိၼ်း တြႃးသဵတ်ႈၸႃႇၼႆႉ။ တြႃးသဵတ်ႈၸႃႇပဵၼ်သင်၊ တုၵ်ႉၶသဵတ်ႈၸႃႇ၊ သမုတယသဵတ်ႈၸႃႇ၊ ၼိရေႃးထသဵတ်ႈၸႃႇ၊ မၵ်ႉၵသဵတ်ႈၸႃႇ။ တုၵ်ႉၶသဵတ်ႈၸႃႇၼၼ်ႉ ဢမ်ႇလူဝ်ႇယၵ်ႉတူၺ်းတီႈၽႂ်၊ ယၵ်ႉတူၺ်းတီႈၸဝ်ႈၸႅတ်ႈၼႆႉ။ ၸဝ်ႈၸႅတ်ႈမၼ်းမီးတီႈလႂ်၊ မီးတီႈတူဝ်ႁဝ်းၼႆႉ၊ ဢမ်ႇမီးတီႈၽႂ်။ ၸႅတ်ႈၵူႈၵေႃႉ ယၵ်ႉတူၺ်းလီလီ မီးဢမ်ႇမီး ၸႅတ်ႈဢမ်ႇၸႅတ်ႈၼႆႉ ၼင်ႈယၵ်ႉတူၺ်း ၶၼ်ႇထႃႇၸိၵ်းႁူဝ်တေႃႇပၢႆတိၼ်၊ ၼင်ႈႁိုဝ်တုၵ်ႉၶၵိူတ်ႇ ၼင်ႈႁိုဝ်ၸဵပ်းၵိူတ်ႇ။ ၵေႃႈၼႆ ပေႃးႁၼ်တုၵ်ႉၶယဝ်ႉၼႆႉ တီႈဢၼ်မၼ်းမီးၸဵပ်း ၸဵပ်းၼႆႉ မၼ်းပဵၼ်ၵၢၼ်မၼ်း၊ ႁဝ်းဢမ်ႇဢုပ်ႉပိူင်ႇလႆႈ၊ ယႃႇပေၵႂႃႇသင်ႇႁႂ်ႈမၼ်းႁၢႆ၊ ယႃႇပေၵႂႃႇဢုပ်ႉပိူင်ႇမၼ်း၊ ၵွပ်ႈပိူဝ်ႈဝႃႈ မၼ်းပဵၼ်ၵၢၼ်မၼ်းယူႇယဝ်ႉ။ သင်ဝႃႈမၼ်းမီးၶေႃႈထၢမ်မႃး ၵွပ်ႈပိူဝ်ႈသင်မၼ်းပဵၼ်ၵၢၼ်မၼ်းလႃႇ။ ၸဵပ်းၼၼ်ႉ မၼ်းမီးဢၼ်လဵဝ်၊ မၼ်းမီးၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇၼိမ် ႁွၼ်ႉမႆႈၵတ်းၼၢဝ် ၼၵ်းဝဝ်ဢွၼ်ႇၶႅင် ၸူႉတုမ်ၸပ်းယၢႆႈ ၸိုမ်းယွတ်ႇပဵၼ်လူႉ။ ၼႂ်းပႃႇလိတႄႉ ႁွင်ႉဝႃႈ ယုပ်ႈထၢတ်ႈ၊ ဢမ်ႇၼၼ် ရုပ်ႈထၢတ်ႈ၊ ႁွင်ႉဝႃႈ ရုပ်ႈထၢတ်ႈ။ ဢၼ်ၼႆႉ မၼ်းသိုပ်ႇပဵၼ်သိုပ်ႇလူႉ ပိၼ်ႇပုၼ်ႇလႅၵ်ႈလၢႆႈၶႃႈယူႇတိၵ်းတိၵ်း။ ႁဝ်းဢမ်ႇမၢတ်ႈဢမ်ႇမၢႆဢမ်ႇတွင်းမၼ်းၵေႃႈ မၼ်းတိုၼ်းၵႂႃႇတိၵ်းတိၵ်း မိူၼ်ၼင်ႇတႃဝၼ်းၼၼ်ႉၼႃႇ။ ပေႃးၵၢင်ၼႂ်ၸဝ်ႉမႃးၼႆၵေႃႈ ၽူဝ်ႇၶိုၼ်ႈမႃးၼိူဝ်လွႆ၊ ပေႃးၵၢင်ဝၼ်းမႃးၼႆၵေႃႈ တဵင်ႈယူႇ၊ ပေႃးၵၢင်ၶိုၼ်းယဝ်ႉ ၸမ်လၢႆႈၼႆ သမ်ႉတူၵ်း။ ၼႆႉ မၼ်းၵေႃႈမိူၼ်ၼင်ႇၼင်ႇၵဝ်ႇ။ ၸဵပ်းၼၼ်ႉ မၼ်းမိူၼ်ၼင်ႇလွၵ်ႇၾႆးၶိုၼ်ႈတွင်ႉၾႃႉ၊ ပေႃးယၢမ်းသုတ်းၵေႃႈတူၵ်းယူႇ။ မိူၼ်ၼင်ႇႁိူဝ်းမိၼ်ၶိုၼ်ႈတွင်ႉၾႃႉၼၼ်ႉၼႃႇ၊ ပေႃးထိုင်ၶိင်ႇလူင်းၵေႃႈ တေလႆႈလူင်းယူႇ။ ၸဵပ်းၵေႃႈၼင်ႇၼၼ်ၼင်ႇၵဝ်ႇ မၼ်းႁၢႆဢိူဝ်ႈ။ ႁဝ်းထၢင်ႇဝႃႈမၼ်းဢမ်ႇႁၢႆ၊ ႁဝ်းထၢင်ႇဝႃႈမၼ်းယင်းတိုၵ်ႉၵၢင်ဝၼ်းယူႇ၊ မိူဝ်ႈလႂ်မၼ်းတေႁၢႆၼေႃႈၼႆ ႁဝ်းထၢင်ႇ။ ဢၼ်ၼႆႉ ႁဝ်းၵႂႃႇယိုတ်းဝႃႈ မၼ်းပဵၼ်ၶွင်ႁဝ်းၼၼ်ႉၼႃႇ။ ႁူႉဝႃႈၸဵပ်းၼႆႉမီးတီႈလႂ်ၼႆ ဢၼ်ၼႆႉလမ်ႇလွင်ႈလိူဝ်ပိူၼ်ႈ။ ၼႆႉမၼ်းသၢဝ်ႁႃႁဵတ်ႇႁႃငဝ်ႈ ဢၵျွင်းတုၵ်ႉၶ။ ပေႃးတူၺ်းၶဝ်ႈၵႂႃႇတီႈႁူဝ် ဢမ်ႇမီးႁူဝ်၊ တူၺ်းၶဝ်ႈၵႂႃႇတီႈမိုဝ်း ဢမ်ႇမီးမိုဝ်း၊ တူၺ်းၶဝ်ႈၵႂႃႇတီႈတူဝ် ဢမ်ႇမီးတူဝ်၊ တူၺ်းၶဝ်ႈၵႂႃႇတီႈၶႃ ဢမ်ႇမီးၶႃ။ ပေႃးမၼ်းမီးႁူဝ်ၵေႃႈ ယႃႇပေမီးၸဵပ်းဢိူဝ်ႈ၊ ပေႃးမၼ်းမီးမိုဝ်း ယႃႇပေမီးၸဵပ်းဢိူဝ်ႈ၊ ပေႃးမၼ်းမီးတူဝ် ယႃႇပေမီးၸဵပ်းဢိူဝ်ႈ။ ၵွပ်ႈပိူဝ်ႈမၼ်းဢမ်ႇမီးလႄႈ ႁဝ်းၵေႃႈဝႃႈမၼ်းၸဵပ်းယူႇတိၵ်းတိၵ်းၼၼ်ႉၼႃႇ။ ဢၼ်ၼႆႉ ၵေႃႈၼႆ ပေႃးၵႂႃႇႁၼ်တႄႉတႄႉၼႆ မၼ်းဢမ်ႇမီးႁူဝ် မီးၶႃ မီးမိုဝ်း မီးတူဝ် မီးတိၼ်၊ မၼ်းပဵၼ်သၽေႃး ထၢတ်ႈလိၼ်ၼမ်ႉလူမ်းၾႆး တီႈသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶႃႈယူႇတိၵ်းတိၵ်း။ ဢၼ်တီႈၵႂႃႇႁၼ်တႄႉတႄႉၼၼ်ႉ မၼ်းပဵၼ်ၸႂ်ႁူႉ။ ဢၼ်ၼႆႉ ပေႃးႁၼ်ၸိူင်ႉၼၼ်ၸိုင်ၼႆ ၼမ်ႉတွၼ်းၽွၼ်းလီမၼ်းၼၼ်ႉ မီးယူႇသွင်ပိူင်။ ၼိုင်ႈ မၼ်းတေႁဵတ်းႁႂ်ႈႁဝ်းမီးတၢင်းယိူၼ်ႉဢူတ်းၵၼ်ႈလႆႈ။ ဢၼ်တီႈႁဝ်းမီးတၢင်းယိူၼ်ႉဢူတ်းၵၼ်ႈလႆႈၼၼ်ႉၼႆ ၵွပ်ႈပိူဝ်ႈမၼ်းဢမ်ႇမီးႁူဝ် မီးၶႃ မီးမိုဝ်း မီးတိၼ် မီးၸႂ်။ ဢၼ်တီႈႁဝ်းဢမ်ႇယိူၼ်ႉလႆႈၼၼ်ႉၼႆ ႁဝ်းယုမ်ႇယမ်ဝႃႈ မၼ်းမီးႁူဝ် မီးၶႃ မီးမိုဝ်း မီးတူဝ် မီးတိၼ် မီးၸႂ်။ ဢၼ်ၼႆႉ ႁဝ်းယုမ်ႇဢၼ်ၼႆႉလႄႈ ႁဵတ်းႁႂ်ႈႁဝ်းၶၢၼ်ၸႂ်။ ၵေႃႈၼႆ ပေႃးဝႃႈမၼ်းမီးယဝ်ႉၼႆ ၼမ်ႉတွၼ်းၽွၼ်းလီမၼ်းၵေႃႈ တေႁဵတ်းႁႂ်ႈႁဝ်းမီးတၢင်းယိူၼ်ႉဢူတ်းၵၼ်ႈလႆႈ။ သွင်မႃးၼႆ ယူႇယူႇ ပေႃးမၼ်းပေႃႇၵိူတ်ႇၶိုၼ်ႈမႃးၼႆၵေႃႈ ႁႂ်ႈႁဝ်းဝႆႉၵၢင်ၵၢင်ဝႃႈ ဢေႃႈ ဢမ်ႇၸႂ်ႈၵဝ်လူးၼႆႉ၊ တူဝ်ၼႆႉၵေႃႈ ဢမ်ႇၸႂ်ႈၵဝ်လူးၼႆႉ၊ ၸႂ်ၼႆႉၵေႃႈ သင်မၼ်း မၼ်းပဵၼ်တူဝ်ၵဝ်ၸႂ်ၵဝ်တႄႉၼႆၵေႃႈ ၵဝ်ၵေႃႈထုၵ်ႇလီဢုပ်ႉပိူင်ႇလႆႈယူႇ။ ၵူၺ်းၵႃႈ သမ်ႉဢမ်ႇၸႂ်ႈလူးၼႆႉ၊ ဢမ်ႇဢုပ်ႉပိူင်ႇလႆႈႁေဢၼ်လူး။ မၢင်ပွၵ်ႈ ၼင်ႈၶႂ်ႈႁႃႁၼ်ၸဵပ်း ၸဵပ်းၵေႃႈဢမ်ႇမႃး၊ မၢင်ပွၵ်ႈ ဢမ်ႇၶႂ်ႈလႆႈၼႆ မွင်းၼင်ႈပုပ်ႉၼႆၵေႃႈ မႃးၵမ်းလဵဝ်ၵေႃႈမီး။ ဢၼ်ၼႆႉ ပွင်ႇဝႃႈ မၼ်းဢမ်ႇမိူၼ်ၸႂ်ႁဝ်းလႆႈ။ ၼႆႉ ၸွင်ႇလီဝႃႈ မၼ်းဢမ်ႇၸႂ်ႈၶွင်ႁဝ်းတႄႉ။ ဢေႃႈ ဢၼ်တီႈဝႃႈ ဢၼတ်ႉတ ဢၼ်ဝႃႈၼႆႉ ဢမ်ႇၸႂ်ႈတႄႉယဝ်ႉ။ ၽြႃးပဵၼ်ၸဝ်ႈဝႃႈ ဢၼတ်ႉတ ဢမ်ႇၸႂ်ႈတူဝ်ၵဝ်ၸႂ်ၵဝ်ၼႆႉ ၸႂ်ႈတႄႉယဝ်ႉၼႆ။ ပေႃးႁဝ်းပွင်ႇၸႂ်ၸိူင်ႉၼင်ႇၼၼ်ယဝ်ႉၸိုင်ၼႆၵေႃႈ မၼ်းၸၢင်ႈတတ်းပႅတ်ႈ ဢတ်ႉတတိတ်ႉထိ ဝိၸိၵိတ်ႉသႃႇ၊ မၼ်းၸၢင်ႈတတ်းၵွႆပႅတ်ႈ။ ဢၼ်ၼႆႉ ႁဝ်းတေပိၵ်ႉဢပႃႇယသီႇၽုမ်ႇမိလႆႈၵမ်းလဵဝ်။ မၼ်းဢမ်ႇၸႂ်ႈဝႃႈ ၼင်ႈဢၢၼ်ႇႁူဝ်ပီ 2 ပီ 3 ပီ ပေႃးဢမ်ႇၶဝ်ႈၸႂ်ၵေႃႈ ၼင်ႈယူႇလွၵ်ႇလွၵ်ႇလၢႆလၢႆၵေႃႈ ဢမ်ႇမီးဢထိပ်ႉပႄႇသင်။ ႁဝ်းမႃးၼင်ႈဝၼ်း 2 ဝၼ်း 3 ဝၼ်းၼႆ ပေႃးႁဝ်းၶဝ်ႈၸႂ်ၼႆၵေႃႈ ႁဝ်းၵေႃႈၸၢင်ႈလႆႈယူႇ။ တၢင်းႁတ်း တၢင်းဝီႇရိယ တၢင်းၶတ်းၸႂ် ၺၢၼ်ႇပိင်ႇၺႃႇ မၼ်းဢမ်ႇမိူၼ်ၵၼ်ၼင်ႇၵဝ်ႇ။ ႁဵတ်းမႃးၼိုင်ႈၵေႃႉၼိုင်ႈၵေႃႉ ဢမ်ႇမိူၼ်ၵၼ်။ ဢၼ်ၼင်ႈယဝ်ႉၵေႃႈ ႁၼ်ၸဵပ်းဝႆး ႁၼ်တုၵ်ႉၶဝႆးၼႆ လီၼႃႇၼႃႇ။ ယႃႇပေၵူဝ်မၼ်းယွမ်း။ ပေႃးၼင်ႈယူႇ တုၵ်ႉၶၵေႃႈဢမ်ႇႁၼ် ၸဵပ်းၵေႃႈဢမ်ႇႁၼ် ဝူၼ်ႉၵေႃႈဢမ်ႇၸၢင်ႈဝူၼ်ႉၸိူင်ႉႁိုဝ်၊ မၼ်းမိူၼ်ၼင်ႇၵူပ်းယူႇၼႂ်းၼွင်ၵဝ်ႇ။ မၼ်းၵေႃႈၼင်ႈလပ်းတႃယူႇ၊ ပေႃးလႃႈၶမ်ႈမႃး မၼ်းၸင်ႇတေႁွင်ႉလူး ႁွင်ႉဢႅပ်ႇဢႅပ်ႇဢွပ်ႇဢွပ်ႇ ဢႅပ်ႇဢႅပ်ႇဢွပ်ႇဢွပ်ႇယူႇ။ ဢၼ်ၼၼ်ႉၵေႃႈ ထုၵ်ႇလီလႆႈဢဝ် တြႃး ပေႃးဢမ်ႇမီးၺၢၼ်ႇတႄႉ ဢမ်ႇလႆႈၼင်ႇၵဝ်ႇ။ ဢၼ်ၼၼ်ႉၼႃႇ တီႈႁဝ်းႁၼ်ၸဵပ်းႁၼ်တုၵ်ႉၶၼႆႉ ယႃႇပေၵူဝ်မၼ်းယွမ်း။ ၵူၺ်းၵႃႈ ဢထိၵမၼ်း တီႈႁဝ်းၼင်ႈႁိူဝ်းလမ်းၼႆႉၼႆႉ ဢမ်ႇပႆႇထိုင်ၽင်ႇၵေႃႈ ယႃႇပေၼႅတ်ႈလူင်းတိူဝ်ႉ။ မၼ်းတေၶဝ်ႈၸူးၼမ်ႉမႄႈလူင်ဢႃႈ၊ မိူဝ်ႈလဵဝ်ပဵၼ်ၼမ်ႉမႄႈလူင်ဢႃႈ။ ပေႃးႁဝ်းၼင်ႈႁင်းၵူၺ်းၼႆႉ မၼ်းပဵၼ်ၼမ်ႉၵႄးၵႄးၼင်ႇၵဝ်ႇ။ ဢၼ်ၼႆႉ ႁဝ်းမႃးၼင်ႈၸွမ်းၵၼ်တႄႉၼႆႉၵေႃႈ ပဵၼ်ၼင်ႇၼမ်ႉမႄႈလူင်။ ပေႃးႁဝ်းၼႅတ်ႈလူင်းၵေႃႈ ၵမ်းတေပဵၼ်ဢႃႇႁႃႇရၸပ်းၶႄႇ၊ ၵမ်းၵေႃႈပဵၼ်ဢႃႇႁႃႇရပႃ ပဵၼ်ဢႃႇႁႃႇရမၼ်းမူတ်းဢႃႈ။ ႁဝ်းတေလႆႈၸူးၼင်ႈၶဝ်ႈၵႂႃႇထိုင်ၼမ်ႉပၢင်ႇလၢႆႇ ၼမ်ႉမႁႃႇသမုတ်ႉတရႃႇ။ ပေႃးႁဝ်းပဵၼ်ၵေႃႉႁတ်းႁၢၼ်ၼႆၵေႃႈ ၼင်ႈၵႂႃႇတိၵ်းတိၵ်း ႁဝ်းဢမ်ႇလူဝ်ႇၽၢႆးဢဝ်လူး။ မိူၼ်ၼင်ႇပိူၼ်ႈႁွင်ႉဝႃႈ ႁိူဝ်းသမ်ႇလၢၼ်းၼႆၼၼ်ႉၼႃႇ ၼင်ႈၵႂႃႇ ႁၼ်ၵႂႃႇ ႁူႉၵႂႃႇ ၵႂႃႇတိၵ်းတိၵ်း။ ၵေႃႈလႆႈယွမ်းႁပ်ႉတုၵ်ႉၶၶၢၼ်ၸႂ် ယွမ်းႁပ်ႉတုၵ်ႉၶၶၢၼ်ၸႂ် တီႈဢၼ်မၼ်းပေႃႇၵိူတ်ႇၶိုၼ်ႈမႃးၼႆႉ။ သင်ဝႃႈမၼ်းမီးၶေႃႈထၢမ်ဝႃႈ သမ်ႉတေလႆႈယွမ်းႁပ်ႉႁဵတ်းသင်လႃႇ တုၵ်ႉၶၼႆႉ၊ တွၼ်ႈၼၼ်ႉ ယွမ်းႁပ်ႉမၼ်းပေႃးမႃးယူႇယဝ်ႉ သမ်ႉတေလႆႈယွမ်းႁပ်ႉႁႅင်းၶႃႈ။ သင်ဝႃႈမၼ်းမီးၶေႃႈထၢမ်ၸိူင်ႉၼင်ႇၼၼ်ၸိုင်ၼႆ ဢၼ်တီႈႁဝ်းႁၵ်ႉ ဝႃႈႁဝ်းႁၵ်ႉပိူၼ်ႈ ႁၵ်ႉပီႈ ႁၵ်ႉၼွင်ႉ ႁၵ်ႉၸိူဝ်ႉ ႁၵ်ႉၶိူဝ်း ႁဝ်းလႅၼ်ယဝ်ႉ။ ပေႃးမႃးႁၼ်ႁဝ်းယဝ်ႉတႄႉ ႁဝ်းဢမ်ႇႁၵ်ႉၽႂ်ယဝ်ႉဢႃႈ၊ ငိုၼ်းၵေႃႈဢမ်ႇၶႂ်ႈလႆႈ ႁိူၼ်းၵေႃႈဢမ်ႇၶႂ်ႈလႆႈ ဢမ်ႇၶႂ်ႈလႆႈသင်ဢိတ်းဢႃႈ။ မိူဝ်ႈလဵဝ်မၼ်းတေထိုင်ၶိင်ႇၶၢဝ်းယၢမ်းမိူဝ်ႈလႂ် တီႈပိူၼ်ႈတေပေႃးမိူဝ်ႈလႂ် မိူဝ်ႈလႂ်မၼ်းတေႁၢႆ ပေႉၵူၼ်ႈၼႃႇ ပေႉၸဵပ်းၼႃႇ မၼ်းႁၼ်ၵဝ်မူတ်းမူတ်းဢႃႈၼၼ်ႉ မၼ်းႁၼ်ၵဝ်လႃႈ လုမ်းလုမ်းဢႃႈ။ ပွင်ႇဝႃႈ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၼၼ်ႉ ပဵၼ်တူဝ်ၵဝ်ၵမ်းလဵဝ်၊ ပဵၼ်တူဝ်ၵဝ်ၵမ်းလဵဝ် ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈ တေလႆႈႁၼ်ၵဝ်ၼၼ်ႉၼႃႇ။ ၵူၺ်းၵႃႈ တီႈဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၼၼ်ႉ သမ်ႉပိုင်ႈဢိင်လႆႈၼႃႇ။ သင်လႄႈ မၼ်းပိုင်ႈဢိင်လႆႈလႃႇ၊ မၼ်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉယူႇတိၵ်းတိၵ်း တီႈမၼ်းပေႃႇၼႂ်းရုပ်ႈၶၼ်ႇထႃႇ ၼၢမ်းၶၼ်ႇထႃႇ တီႈမၼ်းမီးသၽေႃး ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ ဢၼ်တီႈႁၼ်ငၢႆႈလိူဝ်ပိူၼ်ႈၼၼ်ႉ ထၢတ်ႈလူမ်းလႄႈ ထၢတ်ႈၾႆး၊ ဢၼ်ၸဵပ်း ဢၼ်ၵႅၼ်ႇ ဢၼ်တူင်ႉ ဢၼ်တွတ်ႇ ဢၼ်ၼဵတ်း ဢၼ်သၢၼ်ႇ ဢၼ်ႁွၼ်ႉ ဢၼ်မႆႈ။ ပေႃးမၼ်းႁၼ်တၢၼ်ႇၼႆႉၵေႃႈ တႃႇတေၽဝ်ၵိလေႇသႃႇလူင် ဢၼ်ဝႃႈၼႆႉၵေႃႈ ဢမ်ႇငၢႆႈငၢႆႈၼင်ႇၵဝ်ႇ။ ပေႃးႁဝ်းႁၼ်ၼႆ ၸင်ႇတေၽဝ်ပေႉ မိူၼ်ၼင်ႇပိူၼ်ႈ တႃႇပိူၼ်ႈတေဢဝ်ၶမ်းၸႅတ်ႈမႃးၼႆႉ မၼ်းတေလႆႈၽဝ်တႄႉၽဝ်ၼႃႇ။ ပေႃးဝႃႈမၼ်းပဵၼ်ၶမ်းၸႅတ်ႈၼႆတႄႉၵေႃႈ ၽႂ်ၶႂ်ႈၽဝ်ၵေႃႈၽဝ်ဢႃႈ၊ ဢၼ်ၸႅတ်ႈမၼ်းတိုၼ်းယူႇ၊ ဢၼ်ၸႅတ်ႈၼႆႉ မၼ်းတေဢွၵ်ႇတိၵ်းတိၵ်းဢႃႈ။ ဢၼ်ၼႆႉပွင်ႇဝႃႈ တႃႇတေၽဝ်ဢၼ်ၼႆႉလႆႈၼႆၵေႃႈ တေလႆႈမီးထၢတ်ႈလိၼ် ၼမ်ႉ လူမ်း ၾႆး တႃႇတေၽဝ်ၵိလေႇသႃႇလႆႈၼၼ်ႉ။ ၸွင်ႇလီဝႃႈ တူဝ်ၼၼ်ႉၵေႃႈ ဢမ်ႇပိုင်ႈဢိင်လႆႈ၊ ၸႂ်ၼၼ်ႉၵေႃႈ ဢမ်ႇပိုင်ႈဢိင်လႆႈ တီႈႁဝ်းႁၵ်ႉၼႃႇၼၼ်ႉ။ သင်လႄႈဝႃႈ မၼ်းဢမ်ႇပိုင်ႈဢိင်လႆႈလႃႇ၊ မၼ်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉတိၵ်းတိၵ်း။ ၸဵပ်းဢၼ်ဝႃႈၼၼ်ႉ ဢမ်ႇၸႂ်ႈဝႃႈမီးပဵၼ်ၶိုပ်ႈ၊ ၸဵပ်းဢၼ်ဝႃႈၼၼ်ႉ ဢမ်ႇၸႂ်ႈဝႃႈမီးပဵၼ်သွၵ်ႇ၊ ၸဵပ်းဢၼ်ဝႃႈၼၼ်ႉ ဢမ်ႇၸႂ်ႈဝႃႈမီးပဵၼ်ဝႃး၊ ၸဵပ်းဢၼ်ဝႃႈၼၼ်ႉ ဢမ်ႇၸႂ်ႈဝႃႈမီးပဵၼ်လၵ်း။ မၼ်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉယူႇတိၵ်းတိၵ်း၊ ၶႂ်ႈပဵၼ်သင်ၵေႃႈ ပဵၼ်ၵႂႃႇတိၵ်းတိၵ်း။ ၼၼ်ႉၼႃႇ ပွင်ႇဝႃႈ မၼ်းဢမ်ႇမၼ်ႈၵိုမ်းၼႆ။ ပေႃးၼႂ်းပႃႇလိ တေႁွင်ႉဝႃႈ ဢၼိၸ်ႉၸ ဢမ်ႇမၼ်ႈၵိုမ်းၼႆ။ ၸွင်ႇလီဝႃႈ ႁဝ်းဢမ်ႇလူဝ်ႇၵႂႃႇဝူၼ်ႉဝႃႈ မၼ်းပဵၼ်ဢၼိၸ်ႉၸ မၼ်းတိုၼ်းႁဵတ်းၵၢၼ်ၶွင်မၼ်းယူႇယဝ်ႉဢႃႈ၊ ပဵၼ်ပဵၼ်လူႉလူႉ ၵိူတ်ႇၵိူတ်ႇတၢႆတၢႆ သိုပ်ႇပဵၼ်သိုပ်ႇလူႉ။ ၽြႃးပဵၼ်ၸဝ်ႈ ၸင်ႇလႆႈဝႃႈ ၽိၵ်ႉၶဝေႇ ၼႆ။ ၽိၵ်ႉၶဝေႇ ၼႆႉ ပွင်ႇဝႃႈ ၵေႃႉဢၼ်ႁၼ်ၽေးၽႆး ၵိူတ်ႇၵႄႇၸဵပ်းတၢႆၼႆ။ ဢၼ်လႂ်တီႈမၼ်းဢမ်ႇမၼ်ႈၵိုမ်းၼၼ်ႉ သူႁၼ်ထိုင်ဝႃႈ ပဵၼ်တုၵ်ႉၶ ပဵၼ်သုၶၼႆ။ ဢေႃႈ ဝႆႈသႃပုတ်ႉထ ၶမ်းၽြႃးပဵၼ်ၸဝ်ႈႁဝ်းၶႃႈ၊ ဢၼ်လႂ်တီႈမၼ်းဢမ်ႇမၼ်ႈၵိုမ်းၼၼ်ႉ ၼၼ်ႉမၼ်းပဵၼ်တုၵ်ႉၶၶႃႈဢေႃႈ။ ၸႂ်ႈယဝ်ႉ၊ ဢၼ်လႂ်မၼ်းဢမ်ႇမၼ်ႈၵိုမ်း ၼၼ်ႉမၼ်းပဵၼ်တုၵ်ႉၶ။ ဢၼ်ၼႆႉၶဝ်ပွင်ႇဝႃႈ တူဝ်တီႈဢၼ်ႁဝ်းႁၵ်ႉၼႃႇၵေႃႈ ဢမ်ႇပိုင်ႈဢိင်လႆႈ၊ ၸႂ်တီႈဢၼ်ႁဝ်းႁၵ်ႉၼႃႇၼၼ်ႉၵေႃႈ ဢမ်ႇပိုင်ႈဢိင်လႆႈ။ ပေႃးမၼ်းဢမ်ႇပိုင်ႈဢိင်လႆႈၵေႃႈ ပွင်ႇဝႃႈ မၼ်းဢမ်ႇမၼ်ႈၵိုမ်း၊ မၼ်းလႅၵ်ႈလၢႆႈၶၢႆႉ၊ ၵွပ်ႈပိူဝ်ႈဢမ်ႇမၼ်ႈၵိုမ်းလႄႈ ၸင်ႇလႆႈပဵၼ်တုၵ်ႉၶ။ ၸင်ႇလႆႈဝႃႈ ၼႃႇမရူႇပင်ႇ ဢၼိၸ်ႉၸင်ႇ ၼႂ်းပႃႇလိ။ ၼၢမ်ႇလႄႈတူဝ် တူဝ်လႄႈၸႂ်ၼႆႉ ပေႃးႁဝ်းဝႃႈပႃႇလိၼႆႉၵေႃႈ ၵူဝ်ႁဝ်းဢမ်ႇပွင်ႇ။ ပေႃးဝႃႈတူဝ်လႄႈၸႂ်ၼႆႉတႄႉၵေႃႈ ႁဝ်းတေပွင်ႇ။ ၼႃႇမရူႇပင်ႇ ဢၼိၸ်ႉၸင်ႇ ၽယထေႇၼ။ ၵွပ်ႈပိူဝ်ႈဝႃႈ တူဝ်ၸႂ်ၼၼ်ႉ ဢမ်ႇမၼ်ႈၵိုမ်း လႅၵ်ႈလၢႆႈၶၢႆႉယူႇတိၵ်းတိၵ်းလႄႈ ၸင်ႇလႆႈဝႃႈ ပဵၼ်တုၵ်ႉၶၶၢၼ်ၸႂ်။ မၼ်းဢမ်ႇမီးဢၼ်လႂ် တေတုၵ်ႉၶၶၢၼ်ၸႂ် လိူဝ်ဢၼ်ၼႆႉထႅင်ႈ။ ႁဝ်းဝႃႈ ၽယထေႇၼ မၼ်းပဵၼ်ၽေးၽႆး လိူတ်ႇမႆႈ ႁၢဝ်ႈႁႅင်းၶႅၼ်ႇၼႃႇ။ မၼ်းဢမ်ႇမီးၽေးၽႆးဢၼ်လႂ် တီႈဢၼ်ႁၢဝ်ႈႁႅင်းၶႅၼ်ႇလိူဝ်ၼႆႉထႅင်ႈ။ ၼႃႇမရူႇပင်ႇ တုၵ်ႉၶင်ႇ ၽယထေႇၼ။ ၵွပ်ႈပိူဝ်ႈဝႃႈ မၼ်းဢမ်ႇမၼ်ႈဢမ်ႇၵိုမ်း လႅၵ်ႈလႅၵ်ႈလၢႆလၢႆ ၶၢႆႉၶၢႆႉယူႇလႄႈ ၸင်ႇလႆႈဝႃႈ မၼ်းပဵၼ်တုၵ်ႉၶ တုၵ်ႉၶၵဝ်ၼႆႉ ၽြႃးပဵၼ်ၸဝ်ႈ။ ၼႃႇမရူႇပင်ႇ ဢၼတ်ႉတႃႇ ဢသႃႇရၵထေႇၼ သႃႇရင်ႇ ဝတ ၼိပ်ႉပႃႇၼင်ႇ။ ၵွပ်ႈပိူဝ်ႈဝႃႈ ၼၢမ်ႇရုပ်ႈၼၼ်ႉ ဢမ်ႇမၼ်ႈၵိုမ်း လႅၵ်ႈလၢႆႈၶၢႆႉလႄႈ ၵွပ်ႈပိူဝ်ႈဢမ်ႇမၼ်ႈၵိုမ်းလႅၵ်ႈလၢႆႈၶၢႆႉလႄႈ ၸင်ႇလႆႈဝႃႈ မၼ်းပဵၼ်ၽေးၽႆးလိူတ်ႇမႆႈႁၢဝ်ႈႁႅင်းၶႅၼ်ႇၼႃႇ။ ၵွပ်ႈပိူဝ်ႈဝႃႈ မၼ်းပဵၼ်ၽေးၽႆးလိူတ်ႇမႆႈႁၢဝ်ႈႁႅင်းၶႅၼ်ႇၼႃႇၼႆ ၸင်ႇလႆႈဝႃႈ ပဵၼ်တုၵ်ႉၶၶၢၼ်ၸႂ်ၼႃႇ ဢမ်ႇမီးဢၼ်တႅၵ်ႈ။ တုၵ်ႉၶၶၢၼ်ၸႂ် တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၵေႃႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ၸင်ႇလႆႈဝႃႈ ႁဝ်းမေႃယွမ်းႁပ်ႉတုၵ်ႉၶ လႄႈၵေႃႈ ဝၢင်းတုၵ်ႉၶပဵၼ်ဢၼတ်ႉတ။ ဢၼတ်ႉတပဵၼ်ႁိုဝ်ဝႆႉလႃႇ၊ ၼႃႇမရူႇပဢၼတ်ႉတ။ ၼၢမ်ႇရုပ်ႈၼၼ်ႉ မၼ်းပဵၼ်ဢၼတ်ႉတၵူၺ်း။ တူၺ်းႁႂ်ႈႁၼ်လႄႈ ဢသႃႇရၵထေႇၼ ဢမ်ႇမီးလွၼ်ႉမီးၵႅၼ်ႇ။ ပေႃးသႂ်ႇတၢင်းၼိူဝ်လူင်းတၢင်းတႂ်ႈ မိူၼ်ၼင်ႇတုမ်ၵူၺ်ႈဝႃႈ။ သႃႇရင်ႇ ဝတ ၼိပ်ႉပႃႇၼင်ႇ ဝႃႈ ဢၼ်တီႈယွတ်ႈတီႈသုတ်း ဢၼ်တီႈတုၵ်ႉၶသုတ်းသဵင်ႈၵဵင်ႈႁၢႆၵႂႃႇ၊ တီႈၸဵပ်းၼၼ်ႉသုတ်းသဵင်ႈၵဵင်ႈႁၢႆၵႂႃႇ၊ တီႈဢသဝၼၼ်ႉသုတ်းသဵင်ႈၵဵင်ႈႁၢႆၵႂႃႇၼၼ်ႉ ပဵၼ်ၼိပ်ႉပၢၼ်ႇၵတ်းယဵၼ်။ ဢၼ်ၼႆႉ ႁႂ်ႈႁဝ်းသွၵ်ႈႁႃႁၼ်ၼႃႇ။ ဢၼ်ၼႆႉ မႅၼ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈ။ ပေႃးပွင်ႇၵႂၢမ်းတႆးႁဝ်းတႄႉၵေႃႈ ႁႃႁၼ် ယဝ်ႉၵေႃႈ တတ်းႁွတ်ႈ။ ၵူၺ်းၵႃႈ မိူဝ်ႈႁဝ်းယင်းတိုၵ်ႉသူႈတြႃးယူႇ၊ မိူဝ်ႈႁဝ်းယင်းတိုၵ်ႉၼင်ႈႁိူဝ်းယူႇၼႆႉ ၵမ်းႁဝ်းဝိတ်းၽင်ႇသၢႆႉ ၵမ်းႁဝ်းဝိတ်းၽင်ႇၶႂႃ ၵမ်းႁဝ်းငႅၼ်ၶိုၼ်ႈတၢင်းၼိူဝ် ၵမ်းႁဝ်းၸူမ်လူင်းတၢင်းတႂ်ႈ မၼ်းမႃးၼိပ်ႉၸႃႇႁဝ်းယူႇတိၵ်းတိၵ်း။ ဢူဝ်ႈ ဢၼ်ၼႆႉ သူၼ်ၼႆႉၶႅမ်ႉၼႃႇ၊ မိူင်းၼႆႉၶႅမ်ႉၼႃႇ၊ တၢင်းတႂ်ႈၼႆႉၶႅမ်ႉၼႃႇ၊ ၵဝ်ဢမ်ႇပႆႇမိူဝ်းတိူဝ်ႉႁေ ၼိပ်ႉပၢၼ်ႇၼႆႉ ဢမ်ႇမီးယင်ဝႃႈ၊ ပေႃးဢမ်ႇမီးသင်ၼႆ တေဢဝ်သင်ပႅဝ်ႇလႃႇ၊ ႁဝ်းသမ်ႉလူင်းၽင်ႇဢေႃႈ။ ၵေႃႈ ဢၼ်ၼၼ်ႉၵေႃႈ ႁဵတ်းႁႂ်ႈႁဝ်းဢမ်ႇထိုင်လႆႈဢေႃႈ။ ဢၼ်ၸူၼ်းႁႂ်ႈႁဝ်းလူင်းၽင်ႇ သေႃႇသူၼ်းႁႂ်ႈႁဝ်းလူင်းၽင်ႇ သေႃႇသူၼ်းႁႂ်ႈႁဝ်းလူင်းၼမ်ႉ မၼ်းပဵၼ်ဢတ်ႉတ။ ဢတ်ႉတၼႆႉ မၼ်းတေသင်ႇႁဝ်းၸိူင်ႉႁိုဝ်ၼႆ ၼိုင်လႄႈ ၽိုၼ်ႉလႄႈ ၶၢႆႉလႄႈ လၢႆႈလႄႈ ပိုတ်ႇတႃမိုၼ်းတႃလႄႈ မွင်းၶိင်ႇမွင်းၶၢဝ်းမွင်းယၢမ်းလႄႈ မၼ်းၸဵပ်းၼႃႇ မၼ်းၶၢၼ်ၸႂ်ၼႃႇ မၼ်းလိူဝ်ဢူၵ်းလိူဝ်ၸႂ်ၼႃႇ မိူဝ်ႈတေမႃးၼင်ႈ ပေႃးတၢၼ်ႇၼႆႉတၢၼ်ႇလိူဝ် မိူဝ်ႈတေလႆႈၼိပ်ႉပၢၼ်ႇတိပ်းၵေႃႈဢမ်ႇၸႂ်ႈ။ ဢၼ်ၼႆႉ မၼ်းတေသေႃႇသူၼ်းႁဝ်းတိၵ်းတိၵ်း ဢတ်ႉတတူဝ်ၼႆႉ။ ၵူၺ်းၵႃႈ လၢႆးတႅပ်းတတ်းမၼ်းၼႆႉ လၢႆးတႅပ်းတတ်းမၼ်း မၼ်းပဵၼ်ၼင်ႇႁိုဝ်ဝႆႉလႃႇၼႆ ဢဝ်ဢၼတ်ႉတတတ်းဢႃႈ လၢႆးသၢၼ်ၶတ်းဢႃႈ ဢၼတ်ႉတၼႆႉ။ ပေႃးမၼ်းႁႂ်ႈၼိုင် ဢမ်ႇၼိုင်၊ ပေႃးမၼ်းႁႂ်ႈၽိုၼ်ႉ ဢမ်ႇၽိုၼ်ႉ၊ ပေႃးမၼ်းႁႂ်ႈၶၢႆႉ ဢမ်ႇၶၢႆႉ၊ ပေႃးမၼ်းႁႂ်ႈပိုတ်ႇတႃမိုၼ်းတႃ ဢမ်ႇပိုတ်ႇ ဢမ်ႇမိုၼ်း၊ ပေႃးမၼ်းႁႂ်ႈပေႃး ဢမ်ႇပေႃး၊ ၵဝ်ဢမ်ႇပႆႇထိုင်တိူဝ်ႉ ဢမ်ႇပႆႇပေႃးတိူဝ်ႉ။ မိူဝ်ႈသင်ႇၵဝ်မႃးၼႆႉ ၵူႈဝၼ်းဢႃႈ တင်ႈတႄႇၵဝ်ႁူႉၵႂၢမ်းမႃးတႄႉ မိူဝ်ႈသင်ႇၵဝ် ၵူႈၶိင်ႇၵူႈၶၢဝ်းၵူႈယၢမ်း ၵဝ်ၵေႃႈသမ်ႉၸွမ်းယူႇတိၵ်းတိၵ်း။ ၵမ်းၼႆႉ လူဝ်ႇလႆႈသၢၼ်ၶတ်းမၼ်း။ ပေႃးသၢၼ်ၶတ်းမၼ်းၼႆၵေႃႈ ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ ႁဵတ်ႇႁၢၵ်ႈငဝ်ႈဢၵျွင်းသုၶ။ မိူဝ်ႈလဵဝ် ႁဝ်းမႃးႁဵတ်းယူႇ ၽွင်းယၢမ်းလဵဝ်ၼႆႉၼႆႉ ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းသုၶ တေႃႇတိုၵ်းသႂ်ႇႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶလူင်။ ပေႃးႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶလူင် လပ်းယဵၼ် တတ်းတၢႆၶၢတ်ႇၵႂႃႇယဝ်ႉၼႆၵေႃႈ ၽွၼ်းဢၵျူဝ်းတုၵ်ႉၶၼၼ်ႉၵေႃႈ လပ်းၵႂႃႇလၢႆးလဵဝ်။ လိူဝ်သေၽွၼ်းဢၵျူဝ်းသုၶ မီးပိူင်လဵဝ် ႁွင်ႉဝႃႈ ၼိပ်ႉပၢၼ်ႇ တီႈၵတ်းယဵၼ် ဢမ်ႇလူဝ်ႇၶေႃ ဢမ်ႇလူဝ်ႇယွၼ်း တီႈလႆႈႁဵတ်းဢဝ်။ ဢၼ်ၼႆႉ တေႃႇတိုၵ်းသႂ်ႇၵၼ်ၵႃႈ ဢၼ်ဝႃႈၸဵပ်းၵႅၼ်ႇ ဢၼ်တူဝ်ၵဝ်ၸႂ်ၵဝ်ၼႆႉ ဢမ်ႇၵူဝ်ဝႃႈ ၵမ်းၼႆႉ ပေႃးၵႂႃႇၶုတ်းလွႆ ပေႃးမၼ်းႁၼ်သႅင်ယဝ်ႉၵေႃႈ မၼ်းၵေႃႈယုမ်ႇဝႃႈ မၼ်းမီးသႅင်တႄႉ။ ဢၼ်ၼႆႉ ၶိုဝ်းႁဝ်းသွၵ်ႈႁႃႁၼ်ၵႂႃႇတိၵ်းတိၵ်း။ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းၼႃႇ ယႃႇပေဝႃႈထိူင်းၼႃႇ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁႂ်ႈမၼ်းၽဵင်ႇပဵင်းၵၼ်ၵႂႃႇ။ ႁၼ်သင် ႁၼ်တုၵ်ႉၶ။ ဝူၼ်ႉသင် ဝူၼ်ႉဝႃႈတုၵ်ႉၶပဵၼ်ဢၼတ်ႉတ။ ႁၼ်သင် ႁၼ်ၸဵပ်း၊ ဝူၼ်ႉသင် ဝူၼ်ႉဝႃႈၸဵပ်းၼၼ်ႉပဵၼ်ဢၼတ်ႉတ။ ထမ်းမီးႁႂ်ႈႁဝ်းႁၼ် တူဝ်ၸႂ်ၸဵပ်း ပဵၼ်တုၵ်ႉၶ မီးယူႇတႄႉတႄႉၼႆ ႁႂ်ႈႁဝ်းႁၼ်။ ထမ်းၸႂ်ႁူႉ ႁူႉဝႃႈတုၵ်ႉၶၼၼ်ႉ ဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ပေႃးမၼ်းၵႂႃႇပေႃႇတီႈ ဝူၼ်ႉၵႂႃႇလွင်ႈတၢင်းပိူၼ်ႈၼႆၵေႃႈ ဢေႃႈ ၵဝ်တိုၵ်ႉဝူၼ်ႉၽိတ်းပိူၼ်ႈယူႇ ဢမ်ႇၸႂ်ႈလူးၼႆ မၼ်းပဵၼ်ၽိတ်းၵဝ် ဢမ်ႇဝႃႈလႆႈ ဢၼတ်ႉတ။ ပေႃးမၼ်းမႃးႁႃတီႈတူဝ် ဢမ်ႇၸႂ်ႈတူဝ်ၵဝ် ဢမ်ႇဝႃႈလႆႈ ဢၼတ်ႉတ။ ပေႃးမၼ်းမႃးတီႈၸႂ် ဢမ်ႇၸႂ်ႈၸႂ်ၵဝ် ဢၼတ်ႉတ။ ပေႃးမၼ်းမႃးတီႈၸဵပ်း ဢမ်ႇၸႂ်ႈၸဵပ်းၵဝ် ဢၼတ်ႉတ။ ဢၼ်ၼႆႉ ၶိုဝ်းႁဝ်းဝူၼ်ႉတေႃႇထိုင်ၸဵပ်း ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ တတ်းတေႃႇထိုင်ဢသဝၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇၼႆၵေႃႈ ၶတ်းၸႂ်ဢမ်ႇလူင်ဢမ်ႇလိုမ်း ဢၼ်လႂ်တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ၶိုဝ်းႁဝ်းမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႃႇ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ သၽႃႇဝဢၼ်လႂ်ၵေႃႈလီ၊ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ သၽႃႇဝရုပ်ႈထၢတ်ႈသီႇပိူင် ၸိူဝ်းၼၼ်ႉ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇၼိမ် ႁွၼ်ႉမႆႈၵတ်းၼၢဝ် ၼၵ်းဝဝ်ဢွၼ်ႇၶႅင် ၸူႉတုမ်ၸပ်းယၢႆႈ ၸိုမ်းယွတ်ႇပဵၼ်လု သၽႃႇဝရုပ်ႈထၢတ်ႈသီႇပိူင် ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸၵ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်း ၸိူဝ်းၼၼ်ႉ ႁဝ်းမေႃဝၢင်း ပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇ ၸိူဝ်းၼၼ်ႉၼႆႉသင် ႁႂ်ႈႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ ယွၼ်ႈယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႈယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇ ၸိူဝ်းဢၼ်ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ လွင်ႈၸိူဝ်းဢၼ်ပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ်လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ် တီႈၸႂ် တီႈၸဵပ်း ၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆး ၶၢႆႉ ယၢႆႉ လၢႆႈ ၼိုင် ၶိုၼ်ႈ ပေႃးယဝ်ႉယဝ်ႉၼႆ ၵွႆးၵွႆး ပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၸိူဝ်းၼၼ်ႉ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈၽႄႇမဵတ်ႉတႃႇထိုင် ဢုယႃႇသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ၼႆႉပဵၼ်ႁဝ်းလႆႈမႃးသၢင်ႈၶိုၼ်းၵမ် မၼေႃးၵုသူဝ်ႇ ဝၸီႇၵုသူဝ်ႇ ၵႃႇယၵုသူဝ်ႇ ဢၼ်တီႈလုၵ်ႉတီႈၵူင်တီႈၵႆမႃး လႆႈမႃးလူႇမႃးတၢၼ်း ဝၼ်းမိူဝ်ႈၼႆႉၼႆႉၵေႃႈ ၼင်ႇႁိုဝ်လႄႈ ၽွၼ်းလီၵုသူဝ်ႇ တီႈႁဝ်းႁႃးလႆႈမႃးသၢင်ႈၶိုၼ်းၵမ် တဵမ်ထူၼ်ႈလီငၢမ်းယဝ်ႉၼႆလႄႈ ၼင်ႇႁိုဝ်လႄႈ တေလႆႈႁပ်ႉၽွၼ်း ၵုသူဝ်ႇ တီႈႁဝ်းလႆႈႁဵတ်းယူႇၼႆႉၼႆႉ ၼင်ႇႁိုဝ်လႄႈ ဢၵျွင်းႁဵတ်းယူႇၼႆႉ ဢၵျူဝ်းၼင်ႇႁိုဝ်လႄႈ တေလႆႈႁွတ်ႈၸွတ်ႇထိုင် ပေႃႈမႄႈပီႈၼွင်ႉၸိူဝ်ႉၶိူဝ်းႁဝ်း ဢၼ်တေလႆႈလူႉႁၢႆတၢႆၵႂႃႇၼၼ်ႉၼႆသင် ဝေႇယႃႇဝိၸ်ႉၸႃႉၶဝ်တင်းမူတ်းၼၼ်ႉၼႆသင် သတ်ႉတဝႃႇတင်းမူတ်းတင်းသဵင်ႈၼၼ်ႉၼႆသင် တီႈဢၼ်ႁဝ်းလႆႈတင်ႈၸႂ်ၶႃႈတၢႆၵႂႃႇၵေႃႈလီ ဢမ်ႇလႆႈတင်ႈၸႂ်ၶႃႈတၢႆၵႂႃႇၼၼ်ႉၵေႃႈလီ ၼႆၼင်ႇႁိုဝ်လႄႈ ၶဝ်တေလႆႈႁပ်ႉၽွၼ်းလီၵုသူဝ်ႇၼၼ်ႉၼႆ ႁႂ်ႈႁဝ်းတင်ႈၸႂ်တင်ႈၶေႃးယဝ်ႉၵေႃႈ ၽႄႇမဵတ်ႉတႃႇထိုင်ၶဝ်ၼႆ။ ဢိတံ မိ ပုၺ်ႇၺံ ဢိတံ မိ ပုၺ်ႇၺံ ဢႃႇသဝက္ခယံ ဢႃႇသဝက္ခယံ ဝႁံ ႁေႃးတု ဝႁံ ႁေႃးတု မမ မမ ပုၺ်ႇၺၽလံ ပုၺ်ႇၺၽလံ သပ်ႉပေႇ သတ်ႉတႃႇ သပ်ႉပေႇ သတ်ႉတႃႇ သမႃႇရၽၼ်ႇတု သမႃႇရၽၼ်ႇတု ဢိတံ မိ ပုၺ်ႇၺံ ဢိတံ မိ ပုၺ်ႇၺံ ႁဝ်းၶႃႈ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် လႆႈမႃးတိုဝ်းၵမ် ပတိပတ်ႉ ပတိပတ်ႉ ဝိပတ်ႉသၼႃႇ ဝိပတ်ႉသၼႃႇ ၽႃႇဝၼႃႇ ၽႃႇဝၼႃႇ ဢၼ်ယွတ်ႈထမ်းဢၼတ်ႉတၼႆႉ ဢၼ်ယွတ်ႈထမ်းဢၼတ်ႉတၼႆႉ ဢႃႇသဝက္ခယံ ဢႃႇသဝက္ခယံ ပဵၼ်ဢၼ်တဵတ်ႈသႅပ်း ပဵၼ်ဢၼ်တဵတ်ႈသႅပ်း လႅပ်ႈပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ လႅပ်ႈပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁေႃးတု ႁႂ်ႈထိုင်သေၵမ်းတီႈၶႃႈ ႁႂ်ႈထိုင်သေၵမ်းတီႈၶႃႈ မမ ပုၺ်ႇၺၽလံ မမ ပုၺ်ႇၺၽလံ ၽွၼ်းလီဢၼ်ၶႃႈ ၽွၼ်းလီဢၼ်ၶႃႈ မႃးၼင်ႈဝိပတ်ႉသၼႃႇ မႃးၼင်ႈဝိပတ်ႉသၼႃႇ ၽႃႇဝၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼံ သပ်ႉပေႇ သတ်ႉတႃႇၼံ တႄႇၸႃႉပေႃႈမႄႈ တႄႇၸႃႉပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶႆႈတႆးၵေႃႉလႄႈ ၸိူဝ်ႉၶႆႈတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇတင်းသဵင်ႈတင်းလူင်ၼၼ်ႉ ၸႃႉၵႂႃႇ သတ်ႉတဝႃႇတင်းသဵင်ႈတင်းလူင်ၼၼ်ႉ သမႃႇရၽၼ်ႇတု သမႃႇရၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ တင်းသဵင်ႈ တင်းသဵင်ႈ သေၵမ်းတီႈၶႃႈၼေႃႈ သေၵမ်းတီႈၶႃႈၼေႃႈ။ သႃႇ